ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵိူတ်ႇပဵၼ်ၵူၼ်း ဢမ်ႇႁူႉၵႃႈၶၼ်ၵူၼ်း ဢမ်ႇၸႂ်ႈၵူၼ်း ႁေႃးဝႆႉမိူဝ်ႈလိူၼ် 8 တုတိယလွင်ႈ 13 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းတီႈ 16 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်းၶဝ် ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပီးငႅမ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်း ႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သဵၼ်ႈဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း ထတ်းသၢင်ပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းသုတ်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတ တိုၵ်ႉပေႃးတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈ ၵိူတ်ႇ ဢွၵ်ႇ တၢႆ ၶဝ်ႈ ပဵၼ် ဢွၵ်ႇ လု ပွင်း ၵိူတ်ႇ ဝႅပ်ႈ တၢႆ ၼႆႉ ၼႆႉႁဝ်းဢဝ်ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ။ ႁၼ် မိူၼ်ၼင်ႇတီႈႁဝ်းမႃးၼင်ႈလပ်းတႃႁႃယူႇၼႆႉၼႆႉ ပွင်ႇဝႃႈႁႃ၊ ပေႃးႁႃယဝ်ႉၼႆၵေႃႈ ႁၼ်၊ ပေႃးႁၼ်ယဝ်ႉၼႆၵေႃႈ တတ်း၊ ပေႃးတတ်းယဝ်ႉၼႆၵေႃႈ ထိုင်။ ႁွင်ႉဝႃႈ ႁႃ ႁၼ် တတ်း ထိုင်၊ ဢမ်ႇၼၼ်ၵေႃႈ ႁႃ ႁၼ် တႅပ်း ႁွတ်ႈ။ ပေႃးငဝ်ႈမၼ်းတူၵ်းၵႂႃႇယဝ်ႉၵေႃႈ မၼ်းၵေႃႈႁွတ်ႈၵႂႃႇၽႅဝ်။ ၼႆႉႁွင်ႉ ဢၼ်ႁႃၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁၼ်ၼၼ်ႉ ပဵၼ်သမုတယသဵတ်ႈၸႃႇ၊ ဢၼ်တတ်းၼၼ်ႉ ပဵၼ်မၵ်ႉၵသဵတ်ႈၸႃႇ၊ ဢၼ်ထိုင်ၼၼ်ႉ ပဵၼ်ၼိရေႃးထသဵတ်ႈၸႃႇ။ ၼႆႉႁွင်ႉဝႃႈ သဵတ်ႈၸႃႇသီႇ တီႈဢၼ်မၼ်းမႅတ်ႈလွၼ်ႇတွၼ်းၵႄႈလိူဝ်ပိူၼ်ႈ မၼ်းပဵၼ်လွင်ႈ လေႃးၵုတ်ႉတရႃႇ မၼ်းပဵၼ်လွင်ႈယၢင်ႈပႆၶဝ်ႈၵႂႃႇၸူးသဵၼ်ႈတၢင်းၼိပ်ႉပၢၼ်ႇ။ သဵၼ်ႈတၢင်းၼိပ်ႉပၢၼ်ႇဢၼ်ဝႃႈၼၼ်ႉ သဵၼ်ႈတၢင်းသၢႆၵၢင် ႁွင်ႉဝႃႈ မတ်ႉသိမ ႁွင်ႉဝႃႈသၢႆၵၢင် ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ၊ သမ်ႇမႃႇဝႃႇၸႃႇ တၢင်းဢုပ်ႇတၢင်းလၢတ်ႈႁဝ်းၼၼ်ႉၼႆၵေႃႈ ၸိုဝ်ႈၸႂ်ႈ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉၸႂ်သႂ်ႈၼၼ်ႉၵေႃႈ ၸိုဝ်ႈၸႂ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်ငၢၼ်းတီႈႁဵတ်းယူႇၼၼ်ႉၼႆၵေႃႈ ၸိုဝ်ႈၸႂ်ႈ၊ သမ်ႇမႃႇဝႃႇယႃႇမ တၢင်းၶတ်းၸႂ် ဢမ်ႇၼၼ်ၵေႃႈ တၢင်းႁတ်းႁၢၼ် ၸိုဝ်ႈၸႂ်ႈ၊ သမ်ႇမႃႇသတိ တၢင်းထုၵ်ႇၸႂ်လႆႈ တိုၼ်ႇႁူႉတူဝ်သေႇသေႇၼၼ်ႉၵေႃႈ ၸိုဝ်ႈၸႂ်ႈ၊ သမ်ႇမႃႇသမႃႇထိ တင်ႈမၼ်ႈ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင် ၼႆႉၵေႃႈ ၸိုဝ်ႈၸႂ်ႈ။ ၼႆႉ မၵ်ႉဢင်ႇၵႃႇပႅတ်ႇပိူင်။ ပေႃးမႃးယေႃးၼႆၵေႃႈ ပိင်ႇၺႃႇ သီႇလ သမႃႇထိ ဢဝ်ပိင်ႇၺႃႇၼမ်းၼႃႈ ႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ။ ၶဝ်သွင်တူဝ်ၼႆႉ ၶဝ်ၽႃၸွမ်းၵၼ်သေႇသေႇ။ ပေႃးႁၼ်ယဝ်ႉၵေႃႈ ဝူၼ်ႉၸွမ်း၊ ပေႃးဝူၼ်ႉၵေႃႈ ႁၼ်ၸွမ်း၊ သွင်ဢၼ်ၼႆႉ ဢမ်ႇၽႃႈၽၢတ်ႇၵၼ်လႆႈ။ ပေႃးဝႃႈၽႃႈၽၢတ်ႇၵၼ်လႆႈၼႆၵေႃႈ ပေႃးဝႃႈမၼ်းၽႃႈၽၢတ်ႇၵၼ်ၼႆ ဢၼ်ဝူၼ်ႉလႄႈဢၼ်ႁၼ်ၼၼ်ႉ မၼ်းငၢပ်ႈၵၼ်။ မၼ်းဝူၼ်ႉ ဝူၼ်ႉ ဝူၼ်ႉၼမ်ပူၼ်ႉၼႃႇ မၼ်းသမ်ႉႁၼ်တႄႉၼႆၵေႃႈ မၼ်းငၢပ်ႈၵၼ် မၼ်းၽၼ်းတိူဝ်ႉလႆႈ။ ၵမ်းၼႆႉ ဢၼ်ႁၼ်သမ်ႉႁၼ်ယူႇ ၵူၺ်းၵႃႈသမ်ႉၽၼ်း ၼၼ်ႉၵေႃႈငၢပ်ႈၵၼ်လႆႈ။ ၸင်ႇလီဝႃႈ ပေႃးႁဝ်းႁၼ်မၢၼ်ႇမႅၼ်ႈ ၽုတ်းပေႃႇၵိူတ်ႇၶိုၼ်ႈမႃး ပဵၼ်မႃးယဝ်ႉ တီႈဢၼ်ႁဝ်းမႃးၼင်ႈလပ်းတႃႁႃယူႇၼႆႉ ဢၼ်မိူဝ်းႁႃယူႇၼၼ်ႉ မႃးယဝ်ႉတူၺ်းလႄႈ ၼႆႉပွင်ႇဝႃႈၼင်ႇၼၼ်။ ပေႃးဝႃႈမၼ်းၽုတ်းပေႃႇမႃးၼႆ ႁဝ်းသမ်ႉတူၺ်း ႁဝ်းသမ်ႉဝူၼ်ႉထတ်းသၢင် မၼ်းၵေႃႈမႃးဢဝ်တိၵ်းတိၵ်း ႁဝ်းၵေႃႈသမ်ႉတူၺ်း ႁဝ်းဝႃႈသိူဝ် သိူဝ်ၼၼ်ႉၼႆႉ ယႃႇပေၵႂႃႇၵူဝ်ၸိုဝ်ႈမၼ်း ယႃႇပေၵူဝ်လၢႆးမၼ်း။ သိူဝ်ၼႆႉ တိုၼ်းမီးလၢႆး မၼ်းၵေႃႈပဵၼ်သိူဝ်ယူႇ။ ဢၼ်လီၵူဝ်ၼႃႇၼၼ်ႉ မၼ်းၸၢင်ႈႁဵတ်းႁႂ်ႈႁဝ်းမၢတ်ႇၸဵပ်း ၸၢင်ႈႁဵတ်းႁႂ်ႈႁဝ်းထိုင်တၢႆၼၼ်ႉ လဵပ်ႉမၼ်းလႄႈၶဵဝ်ႈမၼ်းၼႃႇ ဢၼ်ၼၼ်ႉၼႃႇလီၵူဝ်။ ဢၼ်ဝႃႈသိူဝ်ဝႃႈ တူဝ်မၼ်းတႄႉ မၼ်းဢမ်ႇလီၵူဝ်၊ ၸိုဝ်ႈမၼ်းလႄႈ တူဝ်လၢႆးမၼ်းၼႃႇ ဢမ်ႇလီၵူဝ်။ ၼႆႉ ပေႃးမၼ်းၽုတ်းပေႃႇမႃးၵမ်းလႂ် ၸင်ႇတေလႆႈမီးၺၢၼ်ႇသမ်ႇမႃႇတိတ်ႉထိ ငၢပ်ႈၸွမ်းသမ်ႇမႃႇသင်ႇၵပ်ႉပ ဝူၼ်ႉထတ်းသၢင်ၸွမ်းၼႆႉ။ ဢၼ်ၼႆႉ မိူၼ်ၼင်ႇဝႃႈ သဵတ်ႈၸႃႇသီႇ ငဝ်ႈဢၵျွင်း တုၵ်ႉၶ မၼ်းၽုတ်းပေႃႇမႃးၼႆၵေႃႈ ႁဝ်းၵေႃႈမီးငဝ်ႈဢၵျွင်းသုၶ တေႃႇတိုၵ်းသႂ်ႇ မိူၼ်ၼင်ႇ တူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼႃႇ ၵွပ်ႈပိူဝ်ႈ ဢဝိၸ်ႉၸႃႇ ႁၼ်ၽိတ်းယဝ်ႉၼႆ ၸင်ႇတေလႆႈမႃးသင်ႇၶႃႇရ၊ ၵွပ်ႈပိူဝ်ႈႁၼ်ၽိတ်းပိူင်လဵဝ် ၵေႃႈၵိူတ်ႇမႃးပဵၼ်သင်ႇၶႃႇရ ၶွၵ်ႈတၢႆၶွၵ်ႈၵိူတ်ႇ။ မိူၼ်ႁဝ်းမႃးၵိူတ်ႇပဵၼ်ၵူၼ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈႁဝ်းႁၼ်ၽိတ်း ႁဝ်းၵေႃႈလႆႈမႃးပဵၼ်ၵူၼ်းယူႇမိူဝ်ႈလဵဝ်။ ပေႃးႁဝ်းႁၼ်မၢၼ်ႇမႅၼ်ႈယဝ်ႉၼႆၵေႃႈ ႁဝ်းၵေႃႈၵႂႃႇၸွမ်းၽြႃးၶဝ် ၵႂႃႇၸွမ်းဢရိယႃႇၶဝ်မူတ်းယဝ်ႉ လႆႈထူပ်းၵၼ်ယဝ်ႉ။ ၵွပ်ႈပိူဝ်ႈႁဝ်းယင်းတိုၵ်ႉႁၼ်ၽိတ်းယူႇ ၸင်ႇတေဝႃႈ ဢဝိၸ်ႉၸႃႇ ဢတ်ႉတႁၼ်ၽိတ်း ၵေႃႈၸင်ႇတေလႆႈမႃးပဵၼ်တူဝ်ၶွင်ၽိတ်းၼႆႉ။ တူဝ်ၶွင်ၽိတ်းၵေႃႈလႆႈမႃးၵိူတ်ႇ ယဝ်ႉၵေႃႈၵႄႇ ယဝ်ႉၵေႃႈၸဵပ်း ယဝ်ႉၵေႃႈတၢႆ ပၼ်ႇပၼ်ႇၶိုၼ်ႈၶိုၼ်ႈလူင်းလူင်းယူႇတိၵ်းတိၵ်း ႁႃမိူဝ်ႈယဝ်ႉမိူဝ်ႈသုတ်း မိူဝ်ႈတိူၵ်ႈမိူဝ်ႈသဵင်ႈ မီးသင်ႇသႃႇရၼၼ်ႉ ယိုၼ်းယၢဝ်း ၶၢဝ်းယၢမ်းႁိုင်ၼႃႇ သင်ႇၶႃႇရၼၼ်ႉ ဢမ်ႇႁႃမိူဝ်ႈသုတ်းမိူဝ်ႈတိူၵ်ႈလႆႈ။ ၼၼ်ႉၼႃႇ ၵွပ်ႈပိူဝ်ႈ ဢဝိၸ်ႉၸႃႇ ႁၼ်ၽိတ်းတူဝ်လဵဝ် ၵေႃႈလႆႈမႃးသင်ႇၶႃႇရ။ ပေႃးသင်ႇၶႃႇရ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ဝိၺ်ႇၺၢၼ်ႇၵိူတ်ႇ ဝိၺ်ႇၺၢၼ်ႇ ၽုတ်းပေႃႇၵိူတ်ႇၶိုၼ်ႈမႃးယဝ်ႉဢႃႉ မိူၼ်ၼင်ႇ မႃးၸုတိၵိူတ်ႇ ဝိၺ်ႇၺၢၼ်ႇၵိူတ်ႇ။ ပေႃးဝိၺ်ႇၺၢၼ်ႇၵိူတ်ႇယဝ်ႉၼႆၵေႃႈ ၼၢမ်ႇရုပ်ႈ ပဵၼ်ၵူၼ်းယိင်းၼႆႉ ပဵၼ်ၵူၼ်းၸၢႆးၼႆႉ ပဵၼ်မႅဝ်းၼႆႉ ပဵၼ်မႃၼႆႉ ပဵၼ်လိင်းၼႆႉ ပဵၼ်ပဵတ်းၼႆႉ ပဵၼ်ၵႆႇၼႆႉ ၼၼ်ႉပွင်ႇဝႃႈ ၼၢမ်ႇရုပ်ႈ။ ပေႃးပဵၼ်ၵူၼ်းၼႆႉၵေႃႈ ပဵၼ်ၵူၼ်း ၵူၼ်းယိင်း ၵူၼ်းၸၢႆး တူဝ်သွင်တိၼ်ၼႃႇ တူဝ်သီႇတိၼ် တူဝ်ဢမ်ႇမီးတိၼ် တူဝ်မီးဝိၼ်ယူႇၼိူဝ်ဢႃႇၵၢတ်ႇၵၢင်ႁၢဝ် တူဝ်မီးလၢႆလၢႆတိၼ် တူဝ်ယူႇၼႂ်းၼမ်ႉ တူဝ်ယူႇၼိူဝ် တူဝ်ယူႇၼႂ်းလိၼ် ၼႆႉၵေႃႈ ႁွင်ႉဝႃႈပဵၼ်ၼၢမ်ႇရုပ်ႈသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈမီး ဝိၺ်ႇၺၢၼ်ႇပတိသၼ်ႇထေႇ ၽုတ်းပေႃႇမႃးတီႈပဵၼ်မူတ်ႉၵေႃႈၸိုဝ်ႈမူတ်ႉ၊ ၽုတ်းပေႃႇမႃးတီႈပဵၼ်မႃၵေႃႈၸိုဝ်ႈမႃ၊ ၽုတ်းပေႃႇမႃးတီႈပဵတ်း တီႈၵႆႇ တီႈၼူၵ်ႉ တီႈၼူ တီႈဝူဝ်း တီႈၵႂၢႆး တီႈၸၢင်ႉ တီႈမႃႉ တီႈငူး တီႈသိူဝ် တီႈမီ တီႈၸၢင်ႉ တင်းမူတ်းတင်းပိုၵ်းတင်းသဵင်ႈၼၼ်ႉ တီႈမၼ်းမီးဝိၺ်ႇၺၢၼ်ႇၼၼ်ႉ။ ၵွပ်ႈပိူဝ်ႈဝႃႈမီးဝိၺ်ႇၺၢၼ်ႇၼႆ ၸင်ႇတေမီးၼၢမ်ႇရုပ်ႈ။ ႁဝ်းဝႃႈ ပေႃးပဵၼ်ၵူၼ်းၼႆၵေႃႈ ၽုတ်းပေႃႇမႃးပဵၼ်လုၵ်ႈဢွၼ်ႇၼႆ ႁွင်ႉဝႃႈလုၵ်ႈဢွၼ်ႇ၊ ပေႃးယႂ်ႇမႃးပဵၼ်သၢဝ် ႁွင်ႉဝႃႈသၢဝ် ႁွင်ႉဝႃႈဝၢဝ်ႇ၊ ပေႃးယႂ်ႇထဝ်ႈၵႄႇမႃး ပေႃႈႁိူၼ်းမႄႈႁိူၼ်း၊ ပေႃးယႂ်ႇထဝ်ႈၵႄႇမႃး ထၢင်ႇဝႃႈ ပေႃႈထဝ်ႈမႄႈထဝ်ႈ ပေႃႈတႃမႄႈတႃၼႆႉ မၼ်းၵေႃႈပဵၼ်ႇၵႂႃႇတိၵ်းတိၵ်း။ မိူဝ်ႈဢၼ်တိုၵ်ႉပဵၼ်ၵူၼ်းလုၵ်ႈဢွၼ်ႇၸၢႆးယူႇ ပေႃးပဵၼ်ၸဝ်ႈသၢင်ႇၵေႃႈ ႁွင်ႉဝႃႈၸဝ်ႈသၢင်ႇ၊ ပေႃးဝႃႈပဵၼ်ဝုၼ်ၸၢင်းၼႆၵေႃႈ ႁွင်ႉဝႃႈပဵၼ်ဝုၼ်ၸၢင်း၊ ပေႃးၶိုၼ်ႈမႃးပဵၼ်ၸဝ်ႈၶူး ပဵၼ်ၸဝ်ႈသြႃႇ ပဵၼ်ၸဝ်ႈသြႃႇတေႃႇၼႆၵေႃႈဝႃႈၵႂႃႇ။ ၼၢမ်ႇရုပ်ႈၼႆႉ မၼ်းၵေႃႈပဵၼ်တီႈပီးငႅပ်ႈ တီႈဢၼ်ပီးငႅပ်ႈဝႆႉၼႆၶႃႈဝႃႈ။ ပေႃးဝႃႈၼၢမ်ႇရုပ်ႈတီႈပဵၼ်ပရမၢတ်ႈၼႆၵေႃႈ မၼ်းၵေႃႈပဵၼ်ႁင်းမၼ်းယူႇၸိူင်ႉၼၼ်ၼႃႇ၊ ပဵၼ်ၵူၼ်းၵေႃႈပဵၼ်ၵူၼ်းယူႇၸိူင်ႉၼၼ်ၼႃႇ။ ဢၼ်ႁဝ်းဝႃႈပဵၼ်ၵူၼ်း ပဵၼ်ဝူဝ်း ပဵၼ်မႃ ပဵၼ်သင်ၸိူဝ်းၼႆႉ ႁဝ်းတၢင်ႇၸိုဝ်ႈဢဝ်ၵၼ်ၵူၺ်းၼင်ႇၵဝ်ႇ။ ဢၼ်ၸႃႉၶဝ်ပဵၼ်မႃ ပဵၼ်သိူဝ် ပဵၼ်ပဵတ်း ပဵၼ်ၵႆႇ ပဵၼ်ၼူၵ်ႉ ပဵၼ်ၼူ ၶဝ်ၵေႃႈတေဢမ်ႇဝႃႈႁဝ်းပဵၼ်ၵူၼ်းၼင်ႇၵဝ်ႇ။ ဢၼ်မဵဝ်းတူဝ်လဵၵ်ႉၼႆၵေႃႈ ၶဝ်တေဝႃႈႁဝ်းပဵၼ်ယၵ်ႉၼင်ႇၵဝ်ႇ။ ႁဵတ်းသင်လႄႈဝႃႈပဵၼ်ယၵ်ႉၼႆ မေႃၵိၼ်ပိူၼ်ႈၼၼ်ႉၼႃႇ။ ၶဝ်ၼႆႉၵိၼ်ၸွတ်ႇၵိၼ်ၸေး ႁဝ်းၵေႃႈလႃႈလီႈၵႂႃႇတူၵ်းသုမ်းဢမ်ႇလႆႈ။ ပေႃးၶဝ်ပိုတ်ႉႁဝ်းတၢႆၵေႃႈ ႁဝ်းတေလႆႈပဵၼ်ဢႃႇႁႃႇရၶွင်ၶဝ်ၼင်ႇၵဝ်ႇ။ ဢၼ်မဵဝ်းတူဝ်လဵၵ်ႉၼႆၵေႃႈ ၶဝ်ၵေႃႈဝႃႈႁဝ်းပဵၼ်ယၵ်ႉ။ တင်ႈတႄႇပဵတ်း တင်ႈတႄႇၵႆႇ တင်ႈတႄႇမူ တင်ႈတႄႇပႃၸိူဝ်းၼႆႉ တင်ႈတႄႇပဵၼ်ၼူၵ်ႉၸိူဝ်းၼႆႉ ပဵၼ်ၼူ ပဵၼ်သင်ၸိူဝ်းၼႆႉ ၶဝ်ၵေႃႈတေထၢင်ႇဝႃႈႁဝ်းပဵၼ်ယၵ်ႉ ႁဝ်းမေႃၵိၼ်။ ၵေႃႈၼႆ ပေႃးၸၢင်ႉဝႃႈႁဝ်းၼႆ ၶဝ်ၸၢင်ႉၵေႃႈ သမ်ႉတေႁၼ်ဝႃႈႁဝ်းပဵၼ်သင်လႃႇ။ ၵေႃႈႁၼ်ႁဝ်းပဵၼ်မူတ်ႉပဵၼ်ပူၵ်ႇဝႆႉၼင်ႇၵဝ်ႇ။ ၶဝ်ဝႃႈႁဝ်းပဵၼ်ၵူၼ်းၼင်ႇၵဝ်ႇ။ ၵႂၢမ်းထၢင်ႇၶွင်ၶဝ် ၼၼ်ႉၼႃႇ ဢၼ်တီႈႁဝ်းမႃးမၵ်းမၼ်ႈ တၢင်ႇၸိုဝ်ႈတၢင်ႇသဵင် ၼႆႉမၼ်းပဵၼ်ၶွင်ပီးငႅပ်ႈ တီႈမၼ်းတၢင်ႇဢဝ်။ တီႈတႄႉတႄႉမၼ်းၵေႃႈ မၼ်းမီးရုပ်ႈမီးၼၢမ်ႇသဵင်ႈသဵင်ႈ၊ မၼ်းမီးဝိၺ်ႇၺၢၼ်ႇ။ ၵူၺ်းၵႃႈ ၵူၼ်းႁဝ်းၼႆႉ မၼ်းမီးၺၢၼ်ႇပိင်ႇၺႃႇ၊ ပေႃးဢမ်ႇမီးၺၢၼ်ႇပိင်ႇၺႃႇၼႆၵေႃႈ မၼ်းၵေႃႈဢမ်ႇပိူင်ႈၵၼ် သတ်ႉတဝႃႇ။ ႁဝ်းပဵၼ်ၵူၼ်းၼႆႉ ၵူၼ်းၼႆႉ ပဵၼ်ၵေႃႉၽူႈၸႂ်လီ၊ ၵေႃႉၽူႈၸႂ်လီ ႁွင်ႉမၼုသ်သ။ ပေႃးဝႃႈပွင်ႇၵႂၢမ်းတႆး ႁဝ်းဝႃႈ ၵူၼ်းၼႆႉ ဢမ်ႇမီးဢထိပ်ႉပႄႇ။ ပေႃးဢဝ်ပႃႇလိဝႃႈ တေႁွင်ႉမၼုသ်သ။ ၵူၼ်းၼၼ်ႉဝႃႈၼၼ်။ ပေႃးႁၼ်ပႃၶႂ်ႈၵိၼ်ပႃၼႆ ပိူၼ်ႈႁွင်ႉဝႃႈမႅဝ်း၊ ပေႃးႁၼ်ၵႆႇၶႂ်ႈၵိၼ်ၵႆႇ ႁွင်ႉဝႃႈမႃ၊ ပိူၼ်ႈတေဢမ်ႇႁွင်ႉဝႃႈၵူၼ်းၼင်ႇၵဝ်ႇ။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ပိူၼ်ႈၵေႃႈတေဝႃႈၸိူင်ႉၼၼ်။ ပေႃးဝႃႈ ၵူၼ်းၼၼ်ႉဝႃႈၼၼ်ႉ မၼ်းလေႃးလႄးၵၼ် ႁဵတ်းလီယဝ်ႉ ႁဵတ်းႁၢႆႉ ႁဵတ်းၵုသူဝ်ႇ ႁဵတ်းဢၵုသူဝ်ႇၼႆႉ။ ပေႃးမႃးထိုဝ်သိၼ်ၵမ် ပတိပတ်ႉၸၢင်ႉၵမ်ၼႆႉ ႁွင်ႉဝႃႈႁဵတ်းၵုသူဝ်ႇ၊ ပေႃးပွၵ်ႈၵႂႃႇႁမ်ႉ ၵႂႃႇၶႃႈၵႂႃႇႁႅမ်ယူႇၼႆႉၵေႃႈ ပဵၼ်ဢၵုသူဝ်ႇၼႆႉ။ ၵူၼ်းၼႆႉ လေႃးလႄးၵၼ် ၵေႃႈဢမ်ႇမီးဢထိပ်ႉပႄႇၼင်ႇၵဝ်ႇ။ ပေႃးတေပွင်ႇၵႂၢမ်းတႆးၼႆႉ ပေႃးၵႂၢမ်းထႆးၼႆႉၵေႃႈ ၵူၼ်းၼႆႉ လေႃးလႄးၵၼ် ႁဵတ်းႁၢႆႉယဝ်ႉ ႁဵတ်းလီ ႁွင်ႉဝႃႈ ၵူၼ်းလေႃးလႄးၵၼ်ၼႃႇ။ ပေႃးဢမ်ႇမီးၺၢၼ်ႇပိင်ႇၺႃႇ ဢမ်ႇႁၼ်တုၵ်ႉၶသဵတ်ႈၸႃႇ ဢမ်ႇႁူႉဝႃႈ တုၵ်ႉၶပဵၼ်ဢၼတ်ႉတၼႆၵေႃႈ မၼ်းၵေႃႈဢမ်ႇပိူင်ႈၵၼ် ဢမ်ႇပိူင်ႈမိူၼ်သတ်ႉတဝႃႇ ႁဝ်းဝႃႈ။ ၵွပ်ႈပိူဝ်ႈဝႃႈ မၼ်းၵိၼ်ၸွတ်ႇၵိၼ်ၸေး ႁၢႆႉလႄႈ သတ်ႉတဝႃႇၼင်ႇၵဝ်ႇ။ ႁဝ်းဝႃႈ မဵဝ်းသတ်ႉတဝႃႇ မၢင်ၸိူဝ်းမၢင်မဵဝ်း မၼ်းဢမ်ႇၸႂ်ႈၵိၼ်ၼိူဝ်ႉၵိၼ်ပႃ ၵိၼ်ယိူဝ်ႈၵိၼ်ယႃႈ ၸွမ်းလိၼ်ဝႆႉၼင်ႇၵဝ်ႇ၊ မၼ်းဢမ်ႇၸၢင်ႈၵိၼ်ၼိူဝ်ႉၵိၼ်ပႃ။ ၵေႃႈတေလႆႈဝႃႈႁိုဝ် ပေႃးဢမ်ႇပဵၼ်မၼုသ်သၼႆၵေႃႈ တေလႆႈဝႃႈ တူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉ လုၵ်ႉလႃႈၼႆႉ တိုၼ်ႇမႃးယဝ်ႉ သုၵ်ႈၼႃႈသီၶဵဝ်ႈ ပေႃးယဝ်ႉ လူဝ်ႇၵႂႃႇႁဵတ်းၵၢၼ် ပေႃးယဝ်ႉ လူဝ်ႇႁဵတ်းၵိၼ်ႁဵတ်း ပေႃးထိုင်ၶိင်ႇၶၢဝ်း ဢၼ်လူဝ်ႇၵႂႃႇၵၢၼ်ၵေႃႈၵႂႃႇ၊ ပေႃးၵႂႃႇၵၢၼ်ပွၵ်ႈမႃးယဝ်ႉၼႆ လူဝ်ႇဢၢပ်ႇၼမ်ႉ၊ ဢၢပ်ႇၼမ်ႉမႃးၵေႃႈ လူဝ်ႇၼွၼ်း။ တူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉ လုၵ်ႉလႃႈ တိုၼ်ႇမႃးယဝ်ႉ သုၵ်ႈၼႃႈသီၶဵဝ်ႈ ယဝ်ႉၵေႃႈႁဵတ်းၵၢၼ်။ ပဵၼ်ၸိူင်ႉၼႆယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းၵူႈယၢမ်း ဢူႈတိၵ်းတိၵ်း ပေႃးဢမ်ႇႁၼ်တုၵ်ႉၶ ဢမ်ႇႁူႉဝႃႈ တုၵ်ႉၶပဵၼ်ဢၼတ်ႉတ ယူႇပဝ်ႇယူႇဝၢင်း ယူႇမူၼ်ႈယူႇသိူဝ်းယူႇပျေႃႇ ယူႇၵႂႃႇၸရိူဝ်ႇၸရႃႇ ယူႇၵႂႃႇဢမ်ႇမီးသင်ႇဝေႇၵတြႃးၼႆႉ ဢမ်ႇႁူႉ တီႈၽြႃးပဵၼ်ၸဝ်ႈၽုတ်းပေႃႇမႃးၼၼ်ႉ ဢၼ်ဝႃႈလွၼ်ႉၵႅၼ်ႇၶွင်ၽြႃးပဵၼ်ၸဝ်ႈၼၼ်ႉ ပဵၼ်သင် ဢမ်ႇႁူႉ ဢမ်ႇႁႃ ဢမ်ႇႁၼ်။ ပေႃးဢမ်ႇႁူႉၵေႃႈဢမ်ႇႁႃ၊ ပေႃးထွမ်ႇဢဝ်သမ်ႉဢမ်ႇႁႃ၊ ပေႃးဢမ်ႇႁႃၵေႃႈဢမ်ႇႁၼ်၊ ပေႃးဢမ်ႇႁၼ်ၵေႃႈဢမ်ႇပူၼ်ႉလႆႈၼင်ႇၵဝ်ႇ။ ၵုမ်ႇၵႃႈၶေႃဢဝ်ယွၼ်းဢဝ်တႄႉ ႁဵတ်းတၢမ်ၽိင်ႈတၢမ်ထုင်း သမ်ႉဢမ်ႇႁၼ်သဵတ်ႈၸႃႇ။ တိုၼ်ႇမႃးယဝ်ႉ ၼႂ်းၽဝၸၢတ်ႈပၢၼ်ၼိုင်ႈ ႁဝ်းဝႃႈ ႁဝ်းသမ်ႉတေၵႂႃႇတၢင်းၼႃႈၼႆႉ ႁဝ်းသမ်ႉတေဢဝ်သင်ဢေႇၵႂႃႇၸွမ်းႁဝ်း၊ ႁဝ်းတေလႆႈႁဵတ်း ဢဝ်ၵႂႃႇၸွမ်းႁဝ်းၼၼ်ႉၼႃႇ။ မီးဢၼ်လႂ်ၵေႃႈယဝ်ႉ၊ မီးတူဝ်ၵေႃႈဢဝ်တူဝ်ၵႂႃႇ၊ မီးၸႂ်ၵေႃႈဢဝ်ၸႂ်ၵႂႃႇ၊ မီးဢၼ်လႂ်ၵေႃႈယဝ်ႉ ယႃႇတီႈၶၼ်ႇထႃႇႁႃႈပိူင်ၼႆႉ မၼ်းတေပဵၼ်ၽွၼ်းလီတၢင်းၼႃႈၼၼ်ႉၼႆႉ။ လိူဝ်သေသႃႇသၼႃႇ ပုတ်ႉထသႃႇသၼႃႇၼႆႉ မၼ်းတေမီးၵႂၢမ်းတွပ်ႇလႆႈဝႃႈ ႁဝ်းၶႂ်ႈႁဵတ်းသင် ႁဝ်းၶႂ်ႈလႆႈသင် ႁဝ်းၶႂ်ႈပဵၼ်သင် ႁဝ်းၵေႃႈတေလႆႈၶတ်းၸႂ်သွၵ်ႈႁႃဢဝ် ႁဵတ်းဢဝ် မၼ်းၸင်ႇတေလႆႈႁွတ်ႈၸွတ်ႇထိုင်ၵႂႃႇတီႈတၢင်းယိူင်းဢၢၼ်းတူဝ်ၸဝ်ႈၵဝ်ႇ။ ပေႃးဝႃႈမၼ်းဢမ်ႇမီးတၢင်းယိူင်းဢၢၼ်းတူဝ်ၸဝ်ႈၵဝ်ႇၼႆၵေႃႈ မၼ်းၵေႃႈယူႇလူၺ်ႈၵႂၢမ်းပမႃႇတလူင်လိုမ်း ယူႇပႂ်ႉမိုဝ်ႉပႂ်ႉဝၼ်း ပႂ်ႉမိုဝ်ႉဝၼ်းထဝ်ႈတၢႆၵႂႃႇလၢႆလၢႆလွၵ်းလွၵ်း ဢမ်ႇၵိုင်ႇတၢၼ်ႇတႃႇတေမႃးၵိူတ်ႇပဵၼ်ၵူၼ်းသေဢိတ်း။ ၵိူတ်ႇမႃးပဵၼ်ၵူၼ်းၵေႃႈ ဢမ်ႇႁဵတ်းၽွၼ်းလီတႃႇတူဝ်ၸဝ်ႈၵဝ်ႇ၊ ၽွၼ်းလီပိူၼ်ႈၶႅၼ်းၵႆ ၽွၼ်းလီတူဝ်ၸဝ်ႈၵဝ်ႇ ယင်းဢမ်ႇၶုၵ်းၸႂ်လႆႈ။ မၼ်းတေယဵၼ်းပဵၼ်သင်လႃႇ၊ ၵဝ်းထူၼ်ႈၵူၼ်းထဝ်ႈၼႆႉ ၵူၼ်းထဝ်ႈၵေႃႈၵဝ်းထူၼ်ႈၼႆႉ ၵဝ်းၵႂႃႇၵူႈၸိူဝ်ႉၵူႈလွင်ႈ ၵဝ်းလွင်ႈလုၵ်ႈလွင်ႈလၢၼ် လွင်ႈႁေႃလွင်ႈႁိူၼ်း ႁွင်ႉဝႃႈၵူၼ်းထဝ်ႈၵဝ်းထူၼ်ႈၼႆႉ ၵေႃႈယင်းလီထွမ်ႇယူႇ။ ၵူဝ်ပဵၼ်ၵၢဝ်းထၢႆႇၼႆႉ ၵၢဝ်းထၢႆႇပဵၼ်ၵၢႆးထဝ်ႈၼႆႉ မိူၼ်ၼင်ႇၵၢႆးထႆၼႃးယူႇ သမ်ႉလႆႈၵိၼ်ၶဝ်ႈ လႆႈၵိၼ်ယိူဝ်ႈၵိၼ်ယၢဝ်း တိၵ်းတိၵ်း ၶဝ်ႈပိူၼ်ႈပၼ်ၵိၼ်ၼင်ႇၵဝ်ႇ ပိူၼ်ႈႁႂ်ႈထႆၵႄႈ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းယူႇၸရိူဝ်ႇၸရႃႇၵႂႃႇၼႆၵေႃႈ မၼ်းၵေႃႈပဵၼ်ၼင်ႇၼၼ်ၼႃႇ။ ပေႃးႁဝ်းဢမ်ႇဝူၼ်ႉ ဢမ်ႇႁၼ်တုၵ်ႉၶ ဢမ်ႇႁူႉတုၵ်ႉၶပဵၼ်ဢၼတ်ႉတၼၼ်ႉ မၼ်းၵေႃႈဢမ်ႇပိူင်ႈၵၼ် ႁၢႆႉလူၺ်ႈသတ်ႉတဝႃႇ။ သတ်ႉတဝႃႇၼႆႉ ပိူၼ်ႈယင်းမေႃႁႃ မေႃသွၵ်ႈ မေႃၵိၼ်၊ ပိူၼ်ႈယင်းမေႃႁဵတ်းၵၢၼ်၊ ပိူၼ်ႈလဵင်ႉဝႆႉလူဝ်ႇႁဵတ်းၵၢၼ်။ မဵဝ်းဝူဝ်း မဵဝ်းၵႂၢႆးၸိူဝ်းၼႆႉ မဵဝ်းမူပိူၼ်ႈလဵင်ႉဝႆႉ ပိူၼ်ႈလူဝ်ႇၵိၼ်ၼိူဝ်ႉ၊ မဵဝ်းၵႆႇပိူၼ်ႈလဵင်ႉဝႆႉၵေႃႈ ပိူၼ်ႈလူဝ်ႇၵိၼ်၊ မၼ်းယင်းပၼ်ၽွၼ်းလီတႃႇၵူၼ်း။ ပိူၼ်ႈလဵင်ႉသင်ဝႆႉၵေႃႈ ပိူၼ်ႈလူဝ်ႇႁဵတ်းၵိၼ်ၼၼ်ႉၼႃႇ ပိူၼ်ႈၸင်ႇတေလဵင်ႉ။ ၵူၼ်းႁဝ်းၼႆႉ သမ်ႉပဵၼ်ၼင်ႇၼၼ် ပေႃးႁဝ်းဢမ်ႇမီးၺၢၼ်ႇပိင်ႇၺႃႇႁူႉ ၵိူတ်ႇမႃးပဵၼ်သင် ၵိူတ်ႇမႃးယဝ်ႉ သမ်ႉတေၵႂႃႇတၢင်းလႂ် သမ်ႉတေႁဵတ်းၸိူင်ႉႁိုဝ်လႄႈ ႁႂ်ႈမၼ်းပေႃးပူၼ်ႉလႃႈ လွင်ႈတၢင်းတုၵ်ႉၶ။ ဢမ်ႇႁူႉၵမ်းလဵဝ် ဢမ်ႇႁၼ်ၵမ်းလဵဝ်ဝႃႈ လွင်ႈတုၵ်ႉၶၶၢၼ်ၸႂ်ၼၼ်ႉ ဢၼ်ၼႆႉပွင်ႇဝႃႈ ၵူၼ်းၵေႃႈဝႃႈလႆႈ ၶူၼ်းၼႆၵေႃႈဝႃႈလႆႈ ၵိုင်ႇတၢၼ်ႇဝႃႈပဵၼ်ၶူၼ်း ႁဵတ်းလေႃးလေႃးလႄးလႄးၵၼ်တႄႉ။ ပေႃးဝႃႈပဵၼ်မၼုသ်သတႄႉတႄႉၼႆႉ ၵေႃႉၽူႈၸႂ်သုင် ၵေႃႉၽူႈၸႂ်လီၼႆႉ ပေႃးၵႂၢမ်းထႆးၼႆႉ ႁွင်ႉဝႃႈ ၵေႃႉၽူႈၸႂ်သုင် မီးၸႂ်သုင်ၼိူဝ်သတ်ႉတဝႃႇတင်းမူတ်းတင်းသဵင်ႈ။ ၵေႃႉၽူႈၸႂ်လီၼႆႉ ၵေႃႉၽူႈၸႂ်လီၼႆႉ ၸႂ်လီၼင်ႇႁိုဝ်လႃႇ။ ႁၼ်သတ်ႉတဝႃႇတင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉၼၼ်ႉ ဢီးလူမိူၼ်ၼင်ႇ ဢီးလူလုၵ်ႈ ဢီးလူလၢင်းႁဝ်းၼႆႉ ႁဝ်းတေပေႃႉ တေဝုပ်ႉ တေတီ တေထႃႉ တေလႃႇၵေႃႈ ႁဝ်းဢမ်ႇၶႂ်ႈႁဵတ်း။ လုၵ်ႈႁဝ်းလၢၼ်ႁဝ်းၼၼ်ႉ ႁဝ်းႁၵ်ႉၼႃႇ တေလႆႈဝႆႉၸႂ်မိူၼ်ၼင်ႇ ဢီးလူႁၵ်ႉလုၵ်ႈႁဝ်းဢႃႈ ဢီးလူလုၵ်ႈႁဝ်းဢႃႈ။ ၸင်ႇတေႁွင်ႉဝႃႈ ၵိုင်ႇတၢၼ်ႇဝႃႈ ႁွင်ႉဝႃႈ မၼုသ ၵေႃႉၽူႈၸႂ်လီ ၵေႃႉၽူႈၸႂ်သုင် ၸႂ်ဢမ်ႇတၢမ်ႇၼၼ်ႉၼႃႇ ၸႂ်သုင်ၼၼ်ႉၼႃႇ။ ယဝ်ႉၵေႃႈ ႁၼ်သတ်ႉတဝႃႇတင်းမူတ်းတင်းသဵင်ႈ ႁၵ်ႉမိူၼ်ၼင်ႇ ႁၵ်ႉပေႃႈႁၵ်ႉမႄႈ ၵႂႃႇတီႈလႂ် မိူဝ်းတီႈလႂ် ၶုၵ်းၸႂ်လႆႈ ပေႃႈမႄႈႁဝ်း ၸိူၵ်ႈၵိၼ်သင် ၸိူၵ်ႈၼုင်ႈသင် ၸိူၵ်ႈသႂ်ႇသင် ၸိူၵ်ႈၸႂ်ႉဢၼ်လႂ်ၼႆ ႁၵ်ႉမိူၼ်ၼင်ႇ ႁၵ်ႉပေႃႈႁၵ်ႉမႄႈႁဝ်းဢႃႈ။ ႁဝ်းတေဝုပ်ႉတေပေႃႉ တေတီတေသင်ၵေႃႈ မိူၼ်ၼင်ႇႁဝ်းႁၼ်ပေႃႈမႄႈႁဝ်းဢႃႈ တေလႆႈမီးႁူဝ်ၸႂ်ၸိူင်ႉၼၼ်ဝႃႈ။ ၸင်ႇလႆႈၵိုင်ႇတၢၼ်ႇဝႃႈ ႁွင်ႉဝႃႈပဵၼ်မၼုသ ၵေႃႉၽူႈၸႂ်လီၵေႃႈဝႃႈ ၵေႃႉၽူႈၸႂ်သုင်ၼႆၵေႃႈဝႃႈ ၼႆႉ ၸင်ႇလႆႈၵိုင်ႇတၢၼ်ႇဝႃႈ ႁွင်ႉဝႃႈပဵၼ်ၵူၼ်းတႄႉတႄႉ။ ၸင်ႇလႆႈဝႃႈ ပေႃးပဵၼ်ၵေႃႉၽူႈၸႂ်လီယူႇ ၼႆၵေႃႈ မၼ်းသမ်ႉၶိုၼ်းတေၶိုၼ်းၵိူတ်ႇပဵၼ်ၵူၼ်း။ ဢၼ်ၸႂ်လီလိူဝ်ၼႆႉၼၼ်ႉၼႆႉ တေလႆႈႁၼ်သၽေႃး ၼႂ်းမိူဝ်ႈၶဝ်ႈမႃးၼႂ်းသႃႇသၼႃႇ တီႈဢၼ်ႁဝ်းလႆႈမႃးထူပ်းမႃးၺႃးယူႇ မိူဝ်ႈလဵဝ် ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ႁွင်ႉဝႃႈ မႃးထူပ်းၺႃးၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်ၸိုဝ်ႈၸႂ်ႈ ႁၼ်တုၵ်ႉၶသဵတ်ႈၸႃႇ တၢင်းဝူၼ်ႉၸိုဝ်ႈၸႂ်ႈ ဝူၼ်ႉဝႃႈတုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇ ၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၼႆႉ ပေႃးႁဝ်းလႆႈယိၼ်းတီႈလႂ်သေဢမ်ႇဝႃႈ ႁဝ်းလႆႈထွမ်ႇလႆႈယိၼ်းယဝ်ႉ ႁဝ်းသမ်ႉမီးသတ်ႉထႃႇယုမ်ႇယမ်ယဝ်ႉ ႁဝ်းသမ်ႉဢဝ်ၸႂ်ၸပ်းၵပ်းပႃးယဝ်ႉ ယဝ်ႉၵေႃႈ ႁဝ်းသမ်ႉလႆႈၵျၢင်ႉတိုဝ်းၵမ် မီးပၢႆးယိူၼ်ႉ ဢူတ်းၵၼ်ႈ ဢမ်ႇၵူဝ် ဢမ်ႇၶၢၼ်ႉ ဢမ်ႇလူင် ဢမ်ႇလိုမ်း ဝူၼ်ႉၶုၵ်းၸႂ်လႆႈယူႇသေႇသေႇ တိုၼ်ႇႁူႉတူဝ်သေႇသေႇ။ ဢၼ်လႂ်တီႈမၼ်းၽုတ်းပေႃႇမႃး လွင်ႈတုၵ်ႉၶၶၢၼ်ၸႂ် လွင်ႈၸဵပ်းမႆႈၶႆႈၼၢဝ်ၸိူဝ်းၼႆႉ ၽုတ်းပေႃႇမႃးၸိူင်ႉႁိုဝ်ၵေႃႈ ဢမ်ႇယွမ်းၵၢၼ်ႉ ႁူမ်ၸူမ်းႁႂ်ႈလႆႈယွမ်းႁပ်ႉဝၢင်းလႆႈသေႇသေႇ။ ဢၼ်ၼၼ်ႉပွင်ႇဝႃႈ ႁဝ်းဢဝ်တူဝ်ၶၼ်ႇထႃႇႁဝ်းၼၼ်ႉၼႃႇ လူႇပၼ်ၽြႃးပဵၼ်ၸဝ်ႈ လႆႈႁၼ်ၽြႃးပဵၼ်ၸဝ်ႈဢႃႈ။ ပေႃးႁၼ်ၸဵပ်းၵေႃႈႁၼ်ၽြႃး ႁၼ်တုၵ်ႉၶၼႆႉၵေႃႈႁၼ်ၽြႃး။ ပေႃးဢမ်ႇႁၼ်တုၵ်ႉၶ ဢမ်ႇႁၼ်ၸဵပ်းၵေႃႈ ဢမ်ႇႁၼ်ၽြႃး။ ပေႃးၵူဝ်တုၵ်ႉၶ ပေႃးၵူဝ်ၸဵပ်းၼႆႉၵေႃႈ ဢမ်ႇႁၼ်ဢႃႈ။ ပွင်ႇဝႃႈ ၵူဝ်ၽြႃးပႅတ်ႈဢႃႈ။ ဢၼ်ၼႆႉ ပေႃးႁဝ်းႁၼ်တုၵ်ႉၶ ႁၼ်ၸဵပ်းၼႆႉ ပွင်ႇဝႃႈ ႁဝ်းႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတၼႆႉ ၼႆႉမၼ်းပဵၼ်တူဝ်ၽြႃးပဵၼ်ၸဝ်ႈႁဝ်း။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်း သူလႆႈသေဢမ်ႇဝႃႈ ၵွပ်ႈပိူဝ်ႈဝႃႈ သီႇလလႄႈ သမႃႇထိၼႆႉ မၼ်းပဵၼ်ၶွင်ၵိုၵ်းလူင်ၵမ်ႇၽႃႇ။ သီႇလလႄႈ သမႃႇထိၼႆႉ ပေႃးဝႃႈမၼ်းၽႃၸွမ်းသိၵ်ႉၶႃႇပုတ်ႈၼႆၵေႃႈ ပဵၼ်ဢၼ်တီႈပိူၼ်ႈၵျၢင်ႉတိုဝ်းၵမ် ပဵၼ်ၵူတ်ႇမၢႆ ဢုပတေႇဝၢၼ်ႈမိူင်း။ ပေႃးဝႃႈမၼ်းၽႃၸွမ်းၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼႆ ၸင်ႇတေႁွင်ႉဝႃႈပဵၼ်သီႇလသမႃႇထိ ၼႂ်းလေႃးၵုတ်ႉတရႃႇ။ ၸင်ႇတေဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သူလႆႈသေဢမ်ႇဝႃႈ။ ဢၼ်တီႈႁဝ်းဝႃႈမႃးၼႂ်းသီႇလသမႃႇထိၼႆႉ မၼ်းတိုၼ်းၵိူတ်ႇဢွၼ်တၢင်းၽြႃးပဵၼ်ၸဝ်ႈၼင်ႇၵဝ်ႇ။ ၵူၺ်းၵႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပေႃးၽြႃးပဵၼ်ၸဝ်ႈဢမ်ႇၵိူတ်ႇမႃးၼႆႉ ဢမ်ႇမီး ၺၢၼ်ႇတူဝ်ၼႆႉၼႆႉ။ ၼႆႉလႄႈဝႃႈ ႁဝ်းမႃးထူပ်း ႁဝ်းမႃးႁၼ် ဢၼ်ၽြႃးပဵၼ်ၸဝ်ႈတႄႉ ႁုၼ်ႇႁၢင်ႈပဵၼ်ႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းဢမ်ႇလူဝ်ႇလၢမ်းတူၺ်းဢႃႈ။ ၶိုၼ်းတူၺ်းၼႂ်းတူဝ်ၼႂ်းၸႂ်ႁဝ်း ႁဝ်းတိုၼ်းတေႁၼ်ၶိုၼ်းၼႂ်းတူဝ်ၼႂ်းၸႂ်ႁဝ်းဝႃႈ ၽြႃးပဵၼ်ၸဝ်ႈၼႆႉ ယိူၼ်ႉတုၵ်ႉၶၶၢၼ်ၸႂ်တၢၼ်ႇႁိုဝ်။ မႁႃႇသႃႇဝၵ ဢၵ်ႉၵသႃႇဝၵ ပၵတိသႃႇဝၵ ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၼၼ်ႉ မီးတၢင်းယိူၼ်ႉဢူတ်းၵၼ်ႈၶၢၼ်ၸႂ် ပေႃးၵႃႈႁိုဝ်။ တီႈႁဝ်းလႆႈမႃးထူပ်းယူႇမိူဝ်ႈလဵဝ်ၵေႃႈ ၼင်ႇၼၼ် မၼ်းၵေႃႈဢမ်ႇပိူင်ႈၵၼ်။ ဢေႃႈ ၸဵပ်းၶၢၼ်ၸႂ် တုၵ်ႉၶၶၢၼ်ၸႂ် ပေႃးတၢၼ်ႇၼႆႉ တေႃႈၼင်ႇႁဝ်းၼႆႉ လဵၵ်ႉလဵၵ်ႉၵူၺ်းၼင်ႇၵဝ်ႇ။ ဢၼ်ၽြႃးပဵၼ်ၸဝ်ႈ ပဵၼ်ၸဝ်ႈပႃႇရမီႇလူင်တႄႉ ၶဝ်ၶၼ်တေ တုၵ်ႉၶၶၢၼ်ၸႂ် ပေႃးတၢၼ်ႇႁိုဝ်ၼႆ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼႆႉၵေႃႈ ႁၼ်ၽြႃးၵမ်းလဵဝ်။ ပေႃးၶုၵ်းၸႂ်လႆႈဝႃႈ ဢေႃႈ ၽြႃးၼႆႉ မီးတၢင်းယိူၼ်ႉဢူတ်းၵၼ်ႈလႆႈ တေႃႈၼင်ႇႁဝ်းဝႃႈ ၸဝ်ႈသႃႇရိပုတ်ႉတရႃႇ ၵႂႃႇၶျွတ်ႈမႄႈမၼ်းၼၼ်ႉ မႄႈၼၼ်ႉပဵၼ်ၵိူင်းတိတ်ႉထိ ယုမ်ႇၽီယုမ်ႇသၢင်ယူႇ။ ၸဝ်ႈသႃႇရိပုတ်ႉတရႃႇၼႆႉ မႃးဝႆႈၽြႃးပဵၼ်ၸဝ်ႈ ဢေႃႈ မိူဝ်ႈႁူဝ်လူႇတႄႉ ၶုၵ်းၸႂ်လႆႈဝူၼ်ႉတူၺ်းၵွၼ်ႇဝႃႈ မဵဝ်းၽြႃးပဵၼ်ၸဝ်ႈလႄႈ မႁႃႇသႃႇဝၵၼႆႉ ၽႂ်တေလႆႈဢဝ်ၼိပ်ႉပၢၼ်ႇဢွၼ်တၢင်းၼႆ။ ၸဝ်ႈသႃႇရိပုတ်ႉတရႃႇ ၸင်ႇလႆႈဢဝ်ၺၢၼ်ႇသူႇတူၺ်း ဢေႃႈ မဵဝ်းဝႃႈ သႃႇဝၵ ဢၵ်ႉၶရသႃႇဝၵ ဝႃႈၼၼ်ႉၼႆ တေလႆႈဢဝ်ၼိပ်ႉပၢၼ်ႇဢွၼ်တၢင်း ၽြႃးပဵၼ်ၸဝ်ႈၼႆ ၸင်ႇလႆႈမႃးဝႆႈသႃၽြႃးပဵၼ်ၸဝ်ႈ ဢေႃႈ ဝႆႈသႃၽြႃးပဵၼ်ၸဝ်ႈၶႃႈ ၶႃႈပေႃးတေယွၼ်းဢဝ်ပရိၼိပ်ႉပၢၼ်ႇ ၼႂ်းၶၢဝ်းတၢင်း 7 ဝၼ်းတၢင်းၼႃႈၼႆႉၵွၼ်ႇ ၶႃႈတေမိူဝ်းဢဝ်ၼိပ်ႉပၢၼ်ႇ။ မိူဝ်းတေၵႂႃႇဢဝ်ၼိပ်ႉပၢၼ်ႇတီႈလႂ်လႃႇ တေၵႂႃႇဢဝ်တီႈမႄႈၶႃႈ တေၵႂႃႇၶျွတ်ႈတီႈမႄႈၶႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉ မိူၼ်ၼင်ႇတပႄးမဵဝ်း မိူၼ်ၼင်ႇမိူဝ်းၼႆႉ မၼ်းတေႃႇတေႃႇ တေလႆႈထူပ်းလႆႈၺႃး လႆႈသၢင်ႈပႃႇရမီႇမႃးၸွမ်းၵဝ် ၼႂ်းၶၢဝ်းတၢင်း 100,000 ၵမ်ႇၽႃႇၼႆႉ ပျႃးၽုင်းတၶူဝ်းၼႆႉၶဝ် ဢၼ်ၸႃႉပဵၼ်လုၵ်ႈၼွင်ႉတပႄး တီႈဢၼ်ယူႇၸွမ်းမိူဝ်းယူႇၼၼ်ႉ ၼင်ႇႁိုဝ်လႄႈ ၶဝ်ပေႃးတေလႆႈႁူႉထွမ်ႇ ၶဝ်ၵေႃႈၶႂ်ႈထွမ်ႇဢဝ်တြႃးမိူဝ်းၼႆႉ ႁိုဝ်ပျႃးၽုင်းတၶူဝ်းၼႆႉ ယဝ်ႉၵေႃႈ ပျႃးဢၽိၺ်ႇၺႃႇၼႆႉ ယဝ်ႉၵေႃႈ ႁေႃးတြႃးပၼ် တြႃးၵမ်းၼႆႉ မၼ်းတေပဵၼ်တြႃးၵမ်းလိုၼ်းသုတ်း ၶွင်လုၵ်ႈႁၵ်ႉၵဝ် ၸဝ်ႈသႃႇရိပုတ်ႉတရႃႇ ဢုပတိသ်သ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၸဝ်ႈသႃႇရိပုတ်ႉတရႃႇၼႆႉ ဝိၼ်ၶိုၼ်ႈၵႂႃႇၼိူဝ်ဢႃႇၵၢတ်ႇၵၢင်ႁၢဝ်ၼႆႉ 1 ၸူဝ်ႈတၢၼ်ႇ ပွၵ်ႈၼိုင်ႈ၊ ဝိၼ်သွင်ပွၵ်ႈၵေႃႈ 2 ၸူဝ်ႈတၢၼ်ႇ၊ ဝိၼ်သၢမ်ပွၵ်ႈၵေႃႈ 3 ၸူဝ်ႈတၢၼ်ႇ၊ ဝိၼ်သီႇပွၵ်ႈၵေႃႈ 4 ၸူဝ်ႈတၢၼ်ႇ၊ ဝိၼ်ႁႃႈပွၵ်ႈၵေႃႈ 5 ၸူဝ်ႈတၢၼ်ႇ၊ ဝိၼ်ႁူၵ်းပွၵ်ႈၵေႃႈ 6 ၸူဝ်ႈတၢၼ်ႇ၊ ဝိၼ်ၸဵတ်းပွၵ်ႈၵေႃႈ 7 ၸူဝ်ႈတၢၼ်ႇ။ ယဝ်ႉၵေႃႈ မႃးၶုပ်းဝႆႈတီႈတိၼ်ၽြႃးပဵၼ်ၸဝ်ႈ ႁဵတ်းၸိူင်ႉၼၼ်။ ယဝ်ႉၵေႃႈ ယူႇသၢၼ်ဝႆႉၼိူဝ်ဢႃႇၵၢတ်ႇၵၢင်ႁၢဝ် ႁေႃးတြႃးပၼ် သင်ႇၶႃႇၶဝ် တင်းမူတ်းတင်းသဵင်ႈ တီႈပဵၼ်လုၵ်ႈၼွင်ႉတပႄးၼၼ်ႉ။ ပေႃးႁေႃးတြႃးသုတ်းသဵင်ႈၵႂႃႇယဝ်ႉၼႆ ဢၼ်ၸႃႉလႆႈထွမ်ႇတြႃးၵႂႃႇၵေႃႈ ဢၼ်ၸႃႉပဵၼ်ဢရိယႃႇၵေႃႈပဵၼ်ၵႂႃႇ၊ ဢၼ်ၸႃႉပဵၼ်ရႁၢၼ်းတႃႇၼႆၵေႃႈပဵၼ်ၵႂႃႇ။ ပေႃးယဝ်ႉၼႆၵေႃႈ ၸင်ႇလႆႈမႃးဝႆႈသႃၽြႃးပဵၼ်ၸဝ်ႈ ဢေႃႈ ၶႃႈပေႃးတေမိူဝ်းၵွၼ်ႇ သင်ဝႃႈ ၶႃႈပေႃးတၢင်းလင်ပူၼ်ႉမႃး တေလႆႈယူႇႁိမ်းႁွမ်းၸဝ်ႈႁဝ်းၼၼ်ႉ သင်ဝႃႈလႆႈမီးၸႂ်ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ဢၼ်လႂ်တီႈမၼ်းထုၵ်ႇၸႂ်ၸဝ်ႈႁဝ်းၼၼ်ႉၼႆ ၶႃႈၶေႃၵၼ်ႇတေႃး ၶႃႈၶေႃၵၼ်ႇတေႃးၸဝ်ႈႁဝ်းၶႃႈ ယႃႇပေမီးတၢင်းၶွင်ႈၶမ်ၸႂ်တီႈၼိူဝ်ၶႃႈတပႄး။ သင်ဝႃႈ ၶႃႈတပႄးလႆႈႁဵတ်းၽိတ်းပိူင်ႈၵႂႃႇဢၼ်လႂ်သေၵေႃႈယဝ်ႉယဝ်ႉ ၶေႃၸဝ်ႈႁဝ်း ၽြႃးပဵၼ်ၸဝ်ႈႁဝ်းၼၼ်ႉ ဝၢင်းၶႂၢင်းပၼ်ၶႃႈသေၵမ်း။ မၼ်းမီးလုၵ်ႈႁၵ်ႉၵဝ် ဢုပတိသ်သ သႃႇရိပုတ်ႉတရႃႇဢိူၺ်း၊ မၼ်းမီး ဢၼ်မိူဝ်းႁဵတ်းႁႂ်ႈၵဝ်ဢမ်ႇပေႃးၸႂ်ၼႆႉ မၼ်းမီးႁိုဝ်ၸိူဝ်ႉႁိုဝ်လွင်ႈ။ ၵဝ်ဝၢင်းၶႂၢင်းပၼ်ၵူႈၸိူဝ်ႉၵူႈလွင်ႈႁူႉ။ မိူဝ်းၵေႃႈမိူဝ်းလႄႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၸဝ်ႈသႃႇရိပုတ်ႉတရႃႇၼႆႉ ပွၵ်ႈၵႂႃႇၶိုၼ်းတီႈမိူင်း တီႈမၼ်းၸဝ်ႈၵိူတ်ႇ တီႈမႄႈမၼ်းၸဝ်ႈ။ ပေႃးပွၵ်ႈၵႂႃႇတီႈမႄႈမၼ်းၸဝ်ႈယဝ်ႉၼႆ မၼ်းၵႂႃႇတိုၵ်ႉၵႂႃႇ ၶမ်ႈၶိုၼ်းဝၼ်းမိူဝ်ႈၼၼ်ႉၼၼ်ႉ မၼ်းၵေႃႈသမ်ႉဢမ်ႇပေႃးယူႇလီၼၼ်ႉၼႃႇ။ မၼ်းၵေႃႈၸမ်တေဢဝ် ပဵၼ်ရႁၢၼ်းတႃႇ ဢဝ်မၼ်းတေၶဝ်ႈသူၼ်မႁႃႇၶမ်းၵႂႃႇၼႃႇ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ ၶၼ်ႇထႃႇၼႆႉ တေလူႉၵႂႃႇဝႃႈ တေၵႂႃႇယူႇတီႈၵတ်းၵတ်းယဵၼ်ယဵၼ် တီႈဢၼ်ဝႃႈၼိပ်ႉပၢၼ်ႇ တီႈၵတ်းယဵၼ် တီႈၽြႃးပဵၼ်ၸဝ်ႈၵူႈသူႇသူႇ ပၸ်ႉၸေႇၵပုတ်ႉထၵ ၵူႈသူႇသူႇ မႁႃႇသႃႇဝၵ ဢၵ်ႉၶရသႃႇဝၵ ပၵတိသႃႇဝၵ တီႈဢၼ်ႁွတ်ႈၵႂႃႇထိုင်တီႈမိူင်းၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ တေလႆႈလႃႉၶၼ်ႇထႃႇႁႃႈပိူင်ၼႆႉ ၵွင်တုၵ်ႉၶလူင် ၵွင်ၼၵ်းလူင်ၼႆႉ တေလႆႈလႃႉပွႆႇပႅတ်ႈလႄႈၵႂႃႇ။ ၵွပ်ႈပိူဝ်ႈၼၼ်လႄႈ ႁူႉဝႃႈ တူၺ်းၺၢၼ်ႇႁူႉဝႃႈ ထၢင်ႇ ပေႃးပွၵ်ႈၵႂႃႇယဝ်ႉၵေႃႈ ဢမ်ႇႁိုင်ၼၢၼ်း ထၢင်ႇ 7 ဝၼ်းၼႆႉ တေလႆႈၶဝ်ႈသူၼ်မႁႃႇၶမ်းၵႂႃႇယဝ်ႉၼႆ။ ၵွပ်ႈပိူဝ်ႈဝႃႈ ရႁၢၼ်းတႃႇၶဝ် ၵူႈၸဝ်ႈၵူႈပႃးၼႆႉ ပိူၼ်ႈႁူမ်ၸူမ်းၼႃႇ လွင်ႈတၢင်းတၢႆၼၼ်ႉ ပိူၼ်ႈဝႃႈလွင်ႈတၢင်းတၢႆဢဝ်ဢႃႈ။ ၶွင်ၵွင်ၼၵ်းလူင်ၼႆႉ မၼ်းၵေႃႈဝႅၵ်ႇမႃးႁိုင် ၶၢဝ်းယၢမ်းလၢႆသင်ႇသရႃႇ ႁူႉၵႃႈႁိုဝ် တီႈဢၼ်ဝႅၵ်ႇၵႂႃႇဝႅၵ်ႇမႃး တီႈၵွင်ၼၵ်းလူင်ၼႆႉ ၵဝ်တေလႆႈၸုၼ်ႉပႅတ်ႈ ၼႂ်းၽဝၸၢတ်ႈၼႆႉ ပဵၼ်ၸၢတ်ႈသုတ်းထၢႆႉ တေဢမ်ႇလႆႈၶိုၼ်းဝႅၵ်ႇထႅင်ႈယဝ်ႉ တေဢမ်ႇလႆႈၵိူတ်ႇလႆႈတၢႆထႅင်ႈယဝ်ႉၼႆ ပိူၼ်ႈႁူမ်ၸူမ်းမႃးလႄႈ ႁပ်ႉတွၼ်ႈယူႇသေႇသေႇ။ ပေႃးႁဝ်းဝႃႈ ၵူၼ်းႁဝ်းပုထုၸၼ်ႇ ၸၼ်ႉဝႃႈလႄႈ တင်ႈတႄႇဢရိယႃႇ သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇၼႆႉၵေႃႈ ယင်းၵူဝ်တၢႆယူႇၼင်ႇၵဝ်ႇ။ ၵူၺ်းၵႃႈ ပုထုၸၼ်ႇၼႆႉ ၶႅၼ်းၵူဝ်တၢႆႁႃတီႈဝႃႈမၼ်းမီး။ ပေႃးဝႃႈသေႃးတႃႇပၼ်ႇၼႆႉၵေႃႈ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးဝႃႈ။ ၵူဝ်တၢႆၼႆႉ ႁဵတ်းႁိုဝ်လႃႇ တေလႆႈတၢႆထႅင်ႈၸဵတ်းၸၢတ်ႈ ၸင်ႇလႆႈဝႃႈၵူဝ်တၢႆ။ ဢၼ်ၵူဝ်တၢႆၼၼ်ႉလူးၼႆႉ ပေႃးတၢႆယဝ်ႉၵေႃႈ တေဢမ်ႇတၢႆဢႃႈ ၼၼ်ႉပွင်ႇဝႃႈ ဢမ်ႇၵူဝ်တၢႆ။ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီး။ ဢၼ်ၼႆႉပဵၼ်သေႃးတႃႇပၼ်ႇ။ ယဝ်ႉၵေႃႈ သၵိတႃႇၵၢမ်ႇၵေႃႈ မိူၼ်ၼင်ႇၵၼ်ၼင်ႇၵဝ်ႇ၊ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီး။ သၵိတႃႇၵၢမ်ႇၼႆႉ တေလႆႈတၢႆထႅင်ႈသၢမ်ၸၢတ်ႈလႄႈ ၵူဝ်တၢႆၼႃႇ။ ဢၼ်ၵူဝ်တၢႆၼၼ်ႉၼေႃႈ ပေႃးသၢမ်ၸၢတ်ႈယဝ်ႉၵေႃႈ ဢမ်ႇတၢႆယဝ်ႉဝႃႈ ပဵၼ်ရႁၼ်းတႃႇ ၶဝ်ႈၼိပ်ႉပၢၼ်ႇၵႂႃႇ။ ဢၼ်ၼႆႉ သၵိတႃႇၵၢမ်ႇ။ ဢၼႃႇၵၢမ်ႇၼၼ်ႉလူး ဢၼႃႇၵၢမ်ႇဝႃႈ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီး။ သမ်ႉတေလႆႈတၢႆထႅင်ႈၸၢတ်ႈၼိုင်ႈၼႆႉ ၵူဝ်တၢႆၼႃႇ။ ပေႃးပူၼ်ႉၼိူဝ်သေၸၢတ်ႈၼၼ်ႉယဝ်ႉၼႆ သမ်ႉတေၶဝ်ႈသူၼ်မႃႇၶမ်းၵႂႃႇ ပဵၼ်ရႁၢၼ်းတၢင်ႇၵႂႃႇ ဢၼ်ၼၼ်ႉဢမ်ႇၵူဝ်တၢႆ။ ၼႆႉႁွင်ႉဝႃႈ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီး။ ဢမ်ႇၵူဝ်တၢႆသေဢိတ်းၼႆႉ ပဵၼ်ၸႂ်ရႁၢၼ်းတႃႇ။ တင်ႈတႄႇမိူဝ်ႈ ဢရထပူၵ်ႇ ၽုတ်းပေႃႇၵိူတ်ႇၶိုၼ်ႈမႃး ႁွင်ႉဝႃႈ ဢရထမၵ်ႉ ၶႃႈသတ်းတတ်းပႅတ်ႈ ၵိလေႇသႃႇလူင် 50000 တတ်းပုတ်းၶၢတ်ႇၵႂႃႇယဝ်ႉၼႆႉ ဢဝ်ၸႂ်ၵႂႃႇၸၢမ်ႇပူၺ်ဝႆႉတီႈ ၽလသမႃႇပတ်ႉၼႆႉ ႁွင်ႉဝႃႈ ၶဝ်ႈၵႂႃႇတီႈ ၼိရေႃးထသၸ်ႉၸႃႇ ႁၼ်ယူႇ ႁူႉယူႇ ယဵၼ်ယူႇ ၼႆႉ ၶဝ်ႈၵႂႃႇ ဢဝ်ယုင်ႇလၵ်ႉၶၼ်ႇထႃႇဝႆႉၸူဝ်ႈၶၢဝ်းဢေႃႈ။ ႁွင်ႉဝႃႈ ၵိလေႇသႃႇၼိရေႃးထၼႆႉ ၵိလေႇသ် 50000 ၼၼ်ႉ ၵွႆပႅတ်ႈသဵင်ႈသဵင်ႈယဝ်ႉၵေႃႈ ၶဝ်ႈၵႂႃႇတီႈပဵၼ်ၽူၼ် ၽလသမႃႇပတ်ႉ ၼႆႉ ႁွင်ႉဝႃႈ ၼိရေႃးထသၸ်ႉၸႃႇ။ ဢၼ်ၼၼ်ႉၼၼ်ႉ တိုၼ်းမႃးၵူဝ်တၢႆဢႃႈ ၵွပ်ႈပိူဝ်ႈဝႃႈ မၼ်းၸုၼ်ႉယဝ်ႉၼႃႇ။ တီႈဢၼ်လႆႈဝႅၵ်ႇၶၼ်ႇထႃႇယူႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵိၼ်ယၢပ်ႇယူႇၸိူဝ်းၼႆႉ ဢၼ်ၼၼ်ႉၼႃႇ မၼ်းယင်းတိုၵ်ႉပဵၼ်ၵွင်ၼၵ်းလူင်ယူႇ။ မိူဝ်ႈဢၼ်ၵိလေႇသႃႇသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ ႁွင်ႉဝႃႈသင်လႃႇ၊ ႁွင်ႉဝႃႈၼိပ်ႉပၢၼ်ႇ။ သ ဢုပတိသေႇသ ၼိပ်ႉပၢၼ်ႇ၊ ၵိလေႇသႃႇလူင်ၼၼ်ႉ ၵွႆပႅတ်ႈယဝ်ႉ ၵိုတ်းယူႇ ၼိပ်ႉပၢၼ်ႇယင်းမီးၶၼ်ႇထႃႇယူႇ။ ႁွင်ႉဝႃႈ သ ဢုပတိသေႇသ ၼိပ်ႉပၢၼ်ႇ။ ပေႃးၶဝ်ႈသူၼ်မႁႃၶမ်းၵႂႃႇယဝ်ႉ လႃႉၶၼ်ႇထႃႇ ၵူၼ်းႁဝ်းၵေႃႈ ပွင်ႇဝႃႈတၢႆၼၼ်ႉၼႃႇ။ တၢႆၵႂႃႇၼႃႇ၊ ပေႃးတၢႆၵေႃႈ ပဵၼ်ဢၼုပတိသေႇသ ၼိပ်ႉပၢၼ်ႇ၊ ၼၼ်ႉႁွင်ႉဝႃႈ ၶဝ်ႈသူၼ်မႁႃၶမ်းၵႂႃႇ။ ဢၼ်ဝႃႈတၢႆ တၢႆ ဢၼ်ဝႃႈၼၼ်ႉ ၸႂ်တၢႆၼၼ်ႉၼႃႇ၊ ၸႂ်တၢႆတီႈ ပေႃးဝႃႈတၢႆသီႇ တၢႆၼိုင်ႈပွၵ်ႈ ပဵၼ်သေႃးတႃႇပၼ်ႇ၊ ပေႃးတၢႆသွင်ပွၵ်ႈၼႆ ပဵၼ်သၵိတႃႇၵၢမ်ႇ၊ ပေႃးတၢႆသၢမ်ပွၵ်ႈၼႆ ပဵၼ်ဢၼႃႇၵၢမ်ႇ၊ ပေႃးတၢႆသီႇပွၵ်ႈၼႆၵေႃႈ ပဵၼ်ရႁၢၼ်းတႃႇ။ ၸႂ်တၢႆၵၼ် ႁဝ်းမႃးႁဵတ်းတြႃး ၸုၼ်ႉတူဝ်ၸုၼ်ႉၸႂ် တေႃႇထိုင်ၸႂ် ပေႃးပုတ်းပေႃးၶၢတ်ႇၵႂႃႇ ဢဝ်ဢႃႇယုဢသၢၵ်ႈသၢႆၸႂ်ႁဝ်းၼၼ်ႉ လႅၵ်ႈဢဝ်။ ပေႃးႁဝ်းႁတ်းတၢႆသီႇပွၵ်ႈၵေႃႈ ႁဝ်းၵေႃႈဢမ်ႇလႆႈႁဵတ်းၵၢၼ်ထႅင်ႈယဝ်ႉဢႃႈ။ လိူဝ်သေႁဝ်းလႆႈဝႅၵ်ႇၶၼ်ႇထႃႇလႄႈ ၵမ်းလိုၼ်းသုတ်းမႃးၵေႃႈ တေလႆႈပွႆႇလႃႉပႅတ်ႈ၊ မၼ်းဢမ်ႇမီးၽႂ်လွတ်ႈလႆႈ လွင်ႈတၢင်းတၢႆဝႃႈၼၼ်။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ၊ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၼၼ်ႉၼႆၵေႃႈ ပွၵ်ႈၶိုၼ်းၵႂႃႇတီႈမႄႈ ယဝ်ႉၵေႃႈ ၵႂႃႇၶျွတ်ႈမႄႈ၊ ၵွပ်ႈပိူဝ်ႈဝႃႈ မႄႈၼႆႉ ယင်းတိုၵ်ႉပဵၼ်ၵိူင်းတဵၵ်ႉထိယူႇ၊ ၵွပ်ႈပိူဝ်ႈဝႃႈ လုၵ်ႈၵူႈၵေႃႉၵေႃႈ ၸဝ်ႈသႃႇရိပုတ်ႉတရႃႇ ၶျွတ်ႈဢဝ်မူတ်းမူတ်း ပဵၼ်ရႁၢၼ်းတႃႇၵၼ်သဵင်ႈသဵင်ႈ၊ ဢၼ်ၸႃႉပဵၼ်ၼွင်ႉၸဝ်ႈသႃႇရိပုတ်ႉတရႃႇၼႆႉ လိူဝ်သေမႄႈၵေႃႉလဵဝ်ၵူၺ်း ယင်းတိုၵ်ႉမီးမႃႇၼတိတ်ႉထိယႂ်ႇ တွင်ႈယုမ်ႇယမ်ၶဝ် ၽြႃးပဵၼ်ၸဝ်ႈသေဢိတ်းဢႃႈ၊ တိုၵ်ႉၶဝ်ႈမႃးၸမ် တိုၵ်ႉၸႂ်လမ်ၸႂ်ၵမ်ဝႆႉ၊ လုၵ်ႈၵဝ်ၵေႃႉလႂ်ၵေႃႈ တႃႇတေတႅၼ်းဢမူၺ်ႇၶႃႈၶုၼ် ၼႂ်းၶိူဝ်းပုင်ႇၼႃးၶဝ်ၼၼ်ႉ ဢမ်ႇမီးၽႂ်ဢဝ်ၼႃႇ။ ဢႃႇယုဢသၢၵ်ႈၵေႃႈၵႄႇ ႁႂ်ႈပဵၼ်ပုင်ႇၼႃးၼေႃႈ။ ပုင်ႇၼႃးၼႆႉ မႃႇၼသုင်၊ ပုင်ႇၼႃးၼႆႉ ၵႃႈပၢၼ်ၽွင်းမိူဝ်ႈယၢမ်းၼၼ်ႉၼႃႇ။ ၶုၼ်မိူင်းလႄႈ ပုင်ႇၼႃးၼႆႉ မၼ်းပဵၼ်ၵူၼ်းၸၼ်ႉသုင်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၸဝ်ႈသႃႇရိပုတ်ႉတရႃႇ ၵႂႃႇလိုဝ်ႈသဝ်းၼွၼ်းတီႈႁိူၼ်းမႄႈၸဝ်ႈ။ ပေႃးၼွၼ်းႁိူၼ်းမႄႈၸဝ်ႈၼႆ ၸင်ႇလႆႈမီးဝၼ်းၼိုင်ႈမႃးၼႆ ၸင်ႇလႆႈမီးၶုၼ်ၽီသီႇၸဝ်ႈ ဢၼ်ယူႇၼႂ်းၸၼ်ႉၸတုမႁႃႇရႃႇၸိၵၼၼ်ႉ ၼႂ်းၶုၼ်ၽီသီႇၸဝ်ႈ လူင်းမႃး ပဵၼ်ငဝ်းလႅင်းလူင်းမႃး မႃးပတ်းၽူဝ်လုမ်းလႃး ၸဝ်ႈမႁႃႇသႃႇရိပုတ်ႉတရႃႇ။ ၵမ်းၼႆႉ မႄႈၸင်ႇလႆႈထၢမ်ဝႃႈ ဢၼ်ၼၼ်ႉ ၶုၼ်ၽီသီႇၸဝ်ႈ ငဝ်းလႅင်းဢၼ်တီႈႁၼ်ႁၢင်ႈမႃးၼၼ်ႉၼႆႉ ပဵၼ်သင်၊ ပဵၼ်ၶုၼ်ၽီသီႇၸဝ်ႈ ႁဵတ်းသင်လႃႇ ၶဝ်မႃးလူလႄး မႃးပတ်းပူဝ်လုမ်းလႃး လုၵ်ႈဢိူဝ်ႈ။ လုၵ်ႈၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ် ၶုၼ်ၽီသီႇၸဝ်ႈၵၼ်ႁႃႉ။ မျၢတ်ႈဢိူဝ်ႈ မႄႈ၊ ပေႃးတေဢဝ်ၼႂ်းသႃႇသၼႃႇဝႃႈၼႆ ၶုၼ်ၽီသီႇၸဝ်ႈၼႆႉ မၼ်းမိူၼ်ၼင်ႇပူႇၸွင်းၵူၺ်းၼင်ႇၵဝ်ႇဢႃႈ။ ပဵၼ်ပူႇၸွင်း ပဵၼ်ၵူၼ်းႁဵတ်းဝေႇယႃႇဝိၸႃႉၵူၺ်းၼင်ႇၵဝ်ႇ။ ပေႃးတေဢဝ်တႅၵ်ႈၼႂ်းသႃႇသၼႃႇဝႃႈ ၸိူင်ႉၼၼ်တႄႉ လုၵ်ႈၵဝ်ၼႆႉ မျၢတ်ႈလိူဝ်ၶုၼ်ၽီသီႇၸဝ်ႈ ဢဝ်ၼေႃႈ မျၢတ်ႈလိူဝ်။ ၵမ်းၼႆႉ ထႅင်ႈဝၼ်းၼိုင်ႈမႃး ၶုၼ်ဢိၼ်းသမ်ႉလူင်းမႃး သမ်ႉမႃးပူဝ်လုမ်းလႃး ၸဝ်ႈသႃႇရိပုတ်ႉတရႃႇ။ ဢၼ်ၼႆႉပဵၼ်ၶုၼ်ဢိၼ်း ၶုၼ်သႄႈၸၢၼ်း ၶုၼ်မႃႇၶၵေႃႈဝႃႈ မီးလၢႆၸိုဝ်ႈၼႃႇ။ ၶုၼ်မႃႇၶၵေႃႈဝႃႈ ၶုၼ်ဢိၼ်းၵေႃႈဝႃႈ ၶုၼ်သႄႈၸၢၼ်းၵေႃႈဝႃႈ ဢမ်ႇၸႂ်ႈၶုၼ် 33 ၸဝ်ႈၼႆၵေႃႈဝႃႈ ၸိုဝ်ႈမၼ်းၸဝ်ႈမီးၼမ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇ ဢၼ်ၼႆႉလူးၼႆႉ ဢၼ်ၼႆႉမၼ်းပဵၼ်ၶုၼ်ဢိၼ်း ၶုၼ်ဢိၼ်းမႃးလႄႈ လုမ်းလႃးၸဝ်ႈသႃႇရိပုတ်ႉတရႃႇ။ ၸိူင်ႉၼၼ်ၼႆႉ ၶုၼ်ဢိၼ်းၼႆႉ လုၵ်ႈၼႆႉ မျၢတ်ႈလိူဝ်သေၶုၼ်ဢိၼ်းၼေႃႈ မျၢတ်ႈလိူဝ်။ ပေႃးတေဢဝ်ၼႂ်းသႃႇသၼႃႇဝႃႈၼႆႉ မိူၼ်ၼင်ႇ ၸဝ်ႈသၢင်ႇဢွၼ်ႇ မႃးပတ်းပူဝ်လုမ်းလႃး မိူၼ်ၼင်ႇၵူၼ်းလုမ်းလႃးၵူၺ်းၼင်ႇၵဝ်ႇ ႁဵတ်းဝေႇယႃႇဝိၸႃႉ လုမ်းလႃးၵူၺ်းၼင်ႇၵဝ်ႇ။ ပေႃးၸိူင်ႉၼၼ်ၼႆ လုၵ်ႈၵဝ်ၼႆႉ မျၢတ်ႈလိူဝ်ၶုၼ်ဢိၼ်းၼေႃႈ မျၢတ်ႈလိူဝ်။ ၵမ်းၼႆႉ ထိုင်ၶုၼ်သၢင်လူင်လူင်းမႃးထႅင်ႈဝၼ်းၼိုင်ႈ။ ပေႃးၶုၼ်သၢင်လူင်းမႃး ဢၼ်ၼႆႉပဵၼ်ၶုၼ်သၢင်တီႈမႄႈၶဝ်ယုမ်ႇယမ်လိူဝ်ပိူၼ်ႈၼၼ်ႉၼႃႇ။ ဢၼ်ၼႆႉပဵၼ်တီႈမႄႈယုမ်ႇယမ် မႄႈၵူဝ်းၵႂၢႆႇ ၵူၺ်းၵႃႈဢမ်ႇယၢမ်ႈႁၼ်ၼႆပွၵ်ႈၼင်ႇၵဝ်ႇ ၵူဝ်းၵႂၢႆႇယုမ်ႇယမ်ယူႇၵေႃႈ ၵွပ်ႈပိူဝ်ႈဝႃႈ ပုင်ႇၼႃးၶဝ်ၵူႈၵေႃႉၵေႃႉၼႆႉ ပၢႆးသုင်သုတ်းၶဝ်ၼၼ်ႉၼႃႇ ၶဝ်ယိူင်းဢၢၼ်းထိုင်မိူင်းသၢင်။ ၶိူဝ်းပုင်ႇၼႃးၵူႈၵေႃႉၵေႃႉ ပဵၼ်ၼင်ႇၼၼ်။ မၼ်ႈၸႂ်ၼႂ်းမူၼ်းတႃးတူဝ်ၸဝ်ႈၵဝ်ႇ ယဝ်ႉၵေႃႈ တီႈသုင်သုတ်းၼႆႉပဵၼ်မိူင်းသၢင် ဢၼ်ၼႆႉပဵၼ်ၶိူဝ်းပုင်ႇၼႃးၼႆႉ ပဵၼ်ၼင်ႇၼၼ်။ ၵေႃႈၼႆ ဢေႃႈ ပေႃးၸိူင်ႉၼၼ်ၼႆ လုၵ်ႈၼႆႉသမ်ႉမျၢတ်ႈလိူဝ် ၶုၼ်သၢင်တင်းၼွင်ႉမျၢတ်ႈလိူဝ်ၼႆ။ ပေႃးပဵၼ်ၸိူင်ႉၼၼ်ၵေႃႈ ပႄႉလီဢၢမ်းၼႃႇၼႆ။ ၸဝ်ႈသႃႇရိပုတ်ႉတရႃႇၼႆႉ ၸင်ႇတေၶိုၼ်းၶႆႈပိုၼ်းၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ထိုင်လုၵ်ႈၶုၼ်ႁေႃၶမ်း ဢႃႇယုတိုၵ်ႉလႆႈယူႇ 29 ပီ ဢွၵ်ႇဝူတ်ႇ လုၵ်ႈၵေႃႈၵိူတ်ႇဝၼ်းၼၼ်ႉ ထႅင်ႈ 7 ဝၼ်း တေလႆႈပဵၼ်ၶုၼ်သႅင် တေလႆႈပဵၼ်ၶုၼ်ၸၵ်ႉၵဝတ်ႉတိရႃႇၸႃႇ တေလႆႈဢုပ်ႉၵုမ်ၼႂ်းၸုမ်ႇပူႇတီႇပျေႇ တင်းသဵင်ႈဢမ်ႇၵႃးၼႆႉ သမ်ႉတေလႆႈဢုပ်ႉၵုမ်ၼႂ်းၵုၼ်သီႇၵုၼ်ၼႆႉ မၼ်းၸဝ်ႈယင်းၸုၼ်ႉလႆႈ မေးယင်းတိုၵ်ႉလဝ်းတိုၵ်ႉႁၢင်ႈလီယူႇ ဝၢၼ်ႈမိူင်းၵေႃႈ ယင်းၵေႃႈတဵမ်ထူၼ်ႈလီယူႇ မၼ်းၸဝ်ႈယင်းၸုၼ်ႉပႅတ်ႈမူတ်းမူတ်းသဵင်ႈသဵင်ႈလႄႈ ၼုင်ႈၽၢႆႇပွႆႇပႅတ်ႈမူတ်းမူတ်းသဵင်ႈသဵင်ႈလႄႈ ၼုင်ႈၽႃႈယွမ်ႉၽၢတ်ႇ ဢၼ်ၵဝ်ႇသဝ်ႈဝဝ်းမွင် ႁႃတုင်းသွမ်းႁေ ၶႅပ်းၵေႃႈဢမ်ႇသႂ်ႇ ယၢင်ႈၸွမ်းထိူၼ်ႇၸွမ်းပႃႇ ႁႃသၢင်ႈတုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ် တေႃႇထိုင်ၽြႃးပဵၼ်ၸဝ်ႈႁဝ်း ပဵၼ်ၸိူင်ႉႁိုဝ် ၶဝ်ႈမႃးၼႂ်းၸႃႇတိမိူင်းလႂ် လုၵ်ႈပဵၼ်ၽႂ် မေးပဵၼ်ၽႂ် ပေႃႈမႄႈပဵၼ်ၽႂ် သြႃႇ ဢၼ်မျၢတ်ႈလိူဝ်လုၵ်ႈႁႂ်ႈႁမ်ႉမီးထၢင်ႇဝႃႈၼႆ မႄႈထၢင်ႇ ဢၼ်မျၢတ်ႈလိူဝ်လုၵ်ႈၵေႃႈ ပဵၼ်ၽြႃးပဵၼ်ၸဝ်ႈၼၼ်ႉၼႃႇ။ ဢၼ်မျၢတ်ႈလိူဝ်ပိူၼ်ႈ မျၢတ်ႈလိူဝ်ၽီသၢင်သတ်းၵူၼ်း တင်းမူတ်းတင်းသဵင်ႈ တေဝႃႈမျၢတ်ႈလိူဝ်လုၵ်ႈႁင်းၵူၺ်းၼႆ။ ၸဝ်ႈသႃႇရိပုတ်ႉတရႃႇၼႆႉ ၸင်ႇတေၶႆႈပိုၼ်းၽြႃးပဵၼ်ၸဝ်ႈတီႈၼၼ်ႈ။ ပိုၼ်းၽြႃးပဵၼ်ၸဝ်ႈၼႆႉ ဢွၵ်ႇမႃးတီႈၼၼ်ႈ ၶႆႈတင်ႈတႄႇငဝ်ႈ တေႃႇထိုင်ပေႃးသုတ်းပၢႆၶဝ် တေႃႇထိုင်ပေႃးယင်းတိုၵ်ႉမီးယူႇ မိူဝ်ႈလဵဝ်ၼႆႉ ၶႆႈတီႈၼၼ်ႈၼႆႉယဝ်ႉၵေႃႈ မႄႈထွမ်ႇၵႂႃႇတီႈၼၼ်ႈယဝ်ႉၵေႃႈ ပဵၼ်ဢရိယႃႇသေႃးတႃႇပၼ်ႇၵႂႃႇၵမ်းလဵဝ်။ ဢၼ်ၼၼ်ႉၵေႃႈ ႁဝ်းဝႃႈ ၼႂ်းၽြႃးပဵၼ်ၸဝ်ႈႁဝ်းဝႃႈ ၸႃႇတိ ၸရႃႇ ပျႃႇထိ မရၼ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၸိူင်ႉႁိုဝ် ၸင်ႇလႆႈၵိူတ်ႇသင်ႇဝေႇၵတြႃး ၸိူင်ႉႁိုဝ်ၼႆၵေႃႈ မၼ်းၵေႃႈသမ်ႉၶိုၼ်း ဢဝ်ဢၼ်ၼႆႉလႄႈ သွၼ်ပၼ်မႄႈ ပေႃးမႄႈလႆႈပဵၼ်သေႃးတႃႇပၼ်ႇၵႂႃႇယဝ်ႉၼႆၵေႃႈ ၸဝ်ႈသႃႇရိပုတ်ႉတရႃႇၵေႃႈ ၶဝ်ႈသူၼ်မႁႃႇၶမ်းၵႂႃႇ။ ၼႆၵေႃႈ လႆႈဝႃႈ လႆႈၵႂႃႇၶျွတ်ႈပႃးမႄႈၸွမ်း မႄႈၵေႃႈလႆႈပူၼ်ႉ ပဵၼ်သေႃးတႃႇပၼ်ႇ တၢႆၵႂႃႇယဝ်ႉၵေႃႈ ယူႇမိူင်းၽီၼၼ်ႉၼႃႇ ယူႇမိူင်းတုသိတႃႇ တႃႇဝတိင်ႇသႃႇ ယူႇမိူင်းၸတုမႁႃႇရႃႇၸိၵႃႇ တႄႉၵေႃႈ ပိူၼ်ႈဝႃႈဝႆႉၼၼ်ႉၵေႃႈ ပေႃးဝႃႈပဵၼ်သေႃးတႃႇပၼ်ႇၼႆ ႁူႉဝႃႈမၼ်းတိုၼ်းၶိုၼ်ႈတၢင်းၼိူဝ် လူင်းတၢင်းတႂ်ႈ ဢမ်ႇပွၵ်ႈ မႃးၵိူတ်ႇပဵၼ်ၵူၼ်းၶိုၼ်း တိုၼ်းတေၶိုၼ်ႈၵႂႃႇတိၵ်းတိၵ်းၼႆၼၼ်ႉၵေႃႈ ဢၼ်ၼၼ်ႉၵေႃႈ မိူၼ်တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ လွင်ႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ဢၼ်တီႈၼၢမ်ႇၼၢမ်ႇလုပ်ႇလုပ်ႇ ဢၼ်ၸိူဝ်းၼၼ်ႉ ဢၼ်တီႈႁဝ်းဝႃႈလွင်ႈၵူၼ်း လွင်ႈမၼုသႃႇၸိူဝ်းၼႆႉ ႁဝ်းသမ်ႉတေလႆႈမျၢတ်ႈလွၼ်ႉတွၼ်းၵႄႈလိူဝ် မၼုသႃႇၵူၺ်းၼင်ႇၵဝ်ႇ တီႈဢၼ်ႁဝ်းလႆႈမႃးထူပ်းၺႃးသႃႇသၼႃႇ ဝုၼ်ၶမ်းၽြႃးပဵၼ်ၸဝ်ႈ ၵိုင်ႇတၢၼ်ႇဝႃႈမႃးပဵၼ်ၵူၼ်းယဝ်ႉ လႆႈမႃးထူပ်းသႃႇသၼႃႇ ဢၼ်တီႈမၼ်းလႆႈယၢပ်ႇၼႃႇၼၼ်ႉ ၼိုင်ႈ တႃႇတေၵိူတ်ႇပဵၼ်ၵူၼ်း၊ သွင် ၵိူတ်ႇပဵၼ်ၵူၼ်းယဝ်ႉ တႃႇတေလႆႈမႃးထူပ်းၽြႃးပဵၼ်ၸဝ်ႈ၊ သၢမ် ထူပ်းၺႃးၽြႃးပဵၼ်ၸဝ်ႈယဝ်ႉၼႆ သမ်ႉတေလႆႈမႃးထွမ်ႇတြႃးသဵတ်ႈၸႃႇ၊ သီႇ ထွမ်ႇတြႃးသဵတ်ႈၸႃႇ သမ်ႉတေလႆႈမီးၸႂ်ယုမ်ႇယမ်သတ်ႉထႃႇ၊ ႁႃႈ မီးၸႂ်ယုမ်ႇယမ်သတ်ႉထႃႇၼႆ သမ်ႉတေလႆႈၵျၢင်ႉတိုဝ်းၵမ်။ ဢၼ်ၼႆႉ ပေႃးႁဝ်းဝူၼ်ႉထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်ႁဝ်း ဢၼ်ႁၼ်ၸဵပ်း ႁၼ်တုၵ်ႉၶ ၶၢၼ်ၸႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ၽြႃးပဵၼ်ၸဝ်ႈႁဝ်းၼႆႉ တေယၢပ်ႇမွၵ်ႈၵႃႈႁိုဝ်။ မႁႃႇသႃႇဝၵ ဢၵ်ႉၶရသႃႇဝၵၶဝ်ၼႆႉ ၶႅၼ်းလီယၢပ်ႇလိူဝ်ႁဝ်းမွၵ်ႈၵႃႈႁိုဝ်။ ပိူၼ်ႈယင်းၸုၼ်ႉလႆႈသဵင်ႈသဵင်ႈၼႆ ႁဝ်းဝႃႈ ဢၼ်ႁဝ်းပၵတိသႃႇဝၵၼႆႉ မၼ်းမိူၼ်ၼင်ႇမၢၵ်ႇမႆႉ တီႈပိူၼ်ႈပုၵ်ႇဝႆႉဢႃႈ ႁဝ်းလူဝ်ႇထိုင်ၶၢဝ်းယၢမ်း ႁဝ်းလူဝ်ႇဝိတ်းၵိၼ်ၼႆႉ မၼ်းငၢႆႈၼႃႇ ပေႃးႁဝ်းႁတ်းတႄႉ။ ၸင်ႇလႆႈဝႃႈ ဢၼ်ႁၼ်ၸဵပ်းႁၼ်တုၵ်ႉၶၼႆႉ မၼ်းပဵၼ်သႅင်လီ မၼ်းပဵၼ်ယႃႈယႃလီ ပုၼ်ႈတႃႇတူဝ်ႁဝ်း။ ပေႃးႁဝ်းႁၼ်ၸိူင်ႉၼၼ်ၼႆႉ ႁဝ်းၵေႃႈဝူၼ်ႉၶုၵ်းၸႂ်လႆႈ ဢေႃႈ ၽြႃးပဵၼ်ၸဝ်ႈၼႆႉ ၵေႃႈမိူၼ်ၼင်ႇႁဝ်း ႁၢႆႉလႄႈ ၼမ်လိူဝ်ႁဝ်း ဢၢႆႈပၢၵ်ႇပုၼ်ႈႁဵင် ပုၼ်ႈလၢၼ်ႉပုၼ်ႈၼင်ႇၵဝ်ႇၼႆႉ။ ပေႃးႁၼ်တုၵ်ႉၶ ႁၼ်ၸဵပ်း ႁဝ်းၵေႃႈဝူၼ်ႉၶုၵ်းၸႂ်လႆႈ ၽြႃးပဵၼ်ၸဝ်ႈၵမ်းလဵဝ်။ ဢေႃႈ ၵႃႈၸူဝ်ႈတီႈႁၼ်ထမ်းဢၼတ်ႉတ ဢၼ်ဝႃႈၼႆႉ ၸႂ်ႉၶၢဝ်းယၢမ်းသၢင်ႈပႃႇရမီႇမႃး ဢမ်ႇႁူႉၵႃႈႁိုဝ်။ ႁဝ်းဝႃႈ ဢၼ်လႆႈပျႃႇတဵၵ်းတီႈၽြႃးပဵၼ်ၸဝ်ႈ တီႈပင်ႇၵလႃႇၼႆႉ ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ဢၼ်တီႈႁဵတ်းယူႇ ဢၼ်လႆႈလၢတ်ႈဢွၵ်ႇသူပ်းၼၼ်ႉ ႁဵတ်းၵၢၼ်သင်ၵေႃႈယဝ်ႉဢႃႈ သူးတွင်းၶႂ်ႈပဵၼ်ၽြႃးပဵၼ်ၸဝ်ႈၼၼ်ႉ ဢမ်ႇပႆႇလႆႈပျႃႇတဵၵ်းတိူဝ်ႉ။ ၵူၺ်းၵႃႈဝႃႈ လႆႈသူးတွင်းဝႃႈ ဢေႃႈ ဢၼ်ႁဵတ်းမႃးၵူႈၸိူဝ်ႉၵူႈလွင်ႈ လွင်ႈတႃႇၼ သီႇလ လွင်ႈၵျၢင်ႉတိုဝ်းၵမ်ၼၼ်ႉလႄႈသင် ယိူင်းဢၢၼ်းသုင်သုတ်းၼၼ်ႉ ၶႂ်ႈပဵၼ်ပုတ်ႉထ ပဵၼ်ၸဝ်ႈၼိုင်ႈသူႇတၢင်းၼႃႈၼႆႉ ဢၼ်ၼႆႉ လၢတ်ႈဢွၵ်ႇသူပ်းဢုပ်ႇ ၼႂ်းၶၢဝ်းတၢင်း 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ၵေႃႈၼႆသမ်ႉ ဝူၼ်ႉယူႇၼႂ်းၸႂ်ၵေႃႈ ဢမ်ႇလၢတ်ႈပၼ်ၽႂ်။ ႁဵတ်းသင်ၵေႃႈ ဝူၼ်ႉယူႇၼႂ်းၸႂ်ဝႃႈ ဢိူဝ်ႈ တီႈၵဝ်ႁဵတ်းလွင်ႈတၢင်းလီ ၵူႈၸိူဝ်ႉၵူႈလွင်ႈၼႆႉ ၵဝ်ၶႂ်ႈပဵၼ်ပုတ်ႉထသူႇၼိုင်ႈတၢင်းၼႃႈ ဢမ်ႇလၢတ်ႈၼႄႁႂ်ႈပိူၼ်ႈငိၼ်း။ ဢၼ်ၼႆႉ ၼႂ်းၶၢဝ်းတၢင်း 16 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ ဢၼ်ၼႆႉ ႁဝ်းဝႃႈ မၼ်းတေႃႇတေႃႇငၢႆႈငၢႆႈ။ ၽြႃးပဵၼ်ၸဝ်ႈႁဝ်း ပိူၼ်ႈသၢင်ႈပႃႇရမီႇမႃးၼႆႉ မၼ်းၵေႃႈလႆႈဝႃႈ ယၢပ်ႇတႄႉယၢပ်ႇၼႃႇ ၼင်ႇၵဝ်ႇ။ တႄႉၸွင်ႇတေဝႃႈ ပေႃးၵေႃႉလႂ်ႁၼ်ၸဵပ်း ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉၵေႃႈ တေႁၼ်ၽြႃးၼၼ်ႉၼႃႇ ႁၼ်တုၵ်ႉၶ။ ပေႃးတုၵ်ႉၶၽုတ်းပေႃႇမႃးၼႆၵေႃႈ ဝူၼ်ႉပဵၼ်ဢၼတ်ႉတၼႆၵေႃႈ ပွင်ႇဝႃႈ ႁဝ်းလႆႈထူပ်းၺႃး ႁဝ်းလႆႈၵႂႃႇဝႆႈၵႂႃႇသႃ ၽြႃးပဵၼ်ၸဝ်ႈသေႇသေႇ။ ပေႃးႁဝ်းဢမ်ႇႁၼ်ဢမ်ႇဝူၼ်ႉၼႆၵေႃႈ ႁဝ်းယူႇၸမ်ၵေႃႈ မိူၼ်ၼင်ႇယူႇၵႆ၊ ပေႃးႁဝ်းႁၼ်ယူႇ ႁဝ်းဝူၼ်ႉယူႇတႄႉ မိူၼ်မႃးယူႇၼႂ်းတူဝ်ႁဝ်းၼင်ႇၵဝ်ႇ။ ပေႃးဝႃႈ ၸႂ်ဢရထၽူဝ်ႇၼႆႉ မၼ်းမိူၼ်ၵၼ်သဵင်ႈသဵင်ႈ၊ မၼ်းမိူၼ်ၵၼ်သဵင်ႈသဵင်ႈ။ ပေႃးၶဝ်ႈၵႂႃႇၼိပ်ႉပၢၼ်ႇၼႆႉ ပဵၼ်တီႈလဵဝ်ၵၼ်သဵင်ႈသဵင်ႈ၊ မၼ်းပဵၼ်ဢၼ်လဵဝ်ၵၼ်သဵင်ႈသဵင်ႈ။ ဢရထၽူဝ်ႇၼႆႉ မႁႃႇသႃႇဝၵ ဢၵ်ႉၵသႃႇဝၵ ပၵတိသႃႇဝၵ ၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထၼႆႉ ပေႃးၶဝ်ႈၵႂႃႇမိူင်းၶမ်း မႁႃႇၼိပ်ႉပၢၼ်ႇၼၼ်ႉ မိူၼ်ၵၼ်ပဵင်းၵၼ်သဵင်ႈသဵင်ႈ၊ ၸႂ်ၼႆႉမိူၼ်ၵၼ်သဵင်ႈသဵင်ႈ။ ဢၼ်ၼႆႉ ထမ်ႇမတြႃးၵၸူဝ်း တေႁၼ် မိူၼ်ၼင်ႇ ဢရိယႃႇၸဝ်ႈၶဝ် တီႈဢၼ်ၶဝ်ၵျၢင်ႉတိုဝ်းၵမ်ၼႆႉၵေႃႈ ၶဝ်ၵေႃႈႁၼ်ဢၼ်ၼၼ်ႉၵူၺ်းၼင်ႇၵဝ်ႇ။ မၼ်းၵေႃႈယၢပ်ႇတုၵ်ႉၶၶၢၼ်ၸႂ်မိူၼ်ၵၼ်သဵင်ႈသဵင်ႈ။ ဢမ်ႇၸႂ်ႈဝႃႈ ၵဝ်ၸဵပ်းလိူဝ်ပိူၼ်ႈ ပိူၼ်ႈၸဵပ်းလိူဝ်ၵဝ်ၼႆ ဢမ်ႇမီး။ ၼႂ်းၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ၽႂ်ႁတ်းၵေႃႈမၼ်းလႆႈ၊ ၽႂ်ဝၢင်းလႆႈၼမ်ၵေႃႈ မၼ်းၵေႃႈထိုင်ဝႆး။ ၽႂ်ဝၢင်းၶွင်ၼၵ်းလူင် ဢၼ်ပႅၵ်ႇဝႆႉၼမ်ၼႆၵေႃႈ မၼ်းၵေႃႈႁွတ်ႈၸွတ်ႇထိုင်ဝႆး။ ပေႃးဝႃႈမၼ်းယင်းတိုၵ်ႉမီးၸႂ်တိတ်းၶူင်ႇၸပ်းၵပ်းယူႇတႄႉၼႆၵေႃႈ မၼ်းၵေႃႈဢမ်ႇႁွတ်ႈၸွတ်ႇလႆႈၼင်ႇၵဝ်ႇ။ တေႃႈၼင်ႇ ၶၼ်ႇထႃႇႁႃႈပိူင် ႁဝ်းယင်းတေလႆႈၸုၼ်ႉပႅတ်ႈသဵင်ႈသဵင်ႈ၊ တေလႆႈဢဝ်ၸႂ်ၵႂႃႇယူႇတီႈ ပူၼ်ႉၶဝ်ႈၵႂႃႇၼိပ်ႉပၢၼ်ႇ တေလႆႈဝၢင်းသဵင်ႈသဵင်ႈ။ ပေႃးဝႃႈပိူၼ်ႈၶႅၼ်းႁၢႆႉဢႃႈ၊ ပေႃးႁဝ်းၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ်ၼၼ်ႉ ၶႅၼ်းမိူဝ်းလႆႈဢႃႈ။ တေႃႈၼင်ႇတူဝ်ႁဝ်းယင်းတေဢမ်ႇလႆႈဢဝ်မိူဝ်းၼႃႇ ႁဝ်းဝႃႈ ယင်းတေလႆႈပဵၼ်ဢေႃးၸႃႇလိၼ်ၵႂႃႇ၊ လိၼ်ၵေႃႈၸူမ်လူင်းၵႂႃႇပဵၼ်ထၢတ်ႈလိၼ်၊ ၼမ်ႉၵေႃႈၸူမ်လူင်းၵႂႃႇပဵၼ်ထၢတ်ႈၼမ်ႉၶိုၼ်းၵူၺ်းၼင်ႇၵဝ်ႇ။ ပေႃးလူႉပေႃးတၢႆၵေႃႈ မၼ်းဢမ်ႇမီးဢၼ်လႂ်တေဢဝ်မိူဝ်းၸွမ်းလႆႈ။ ၼႆႉ ပေႃးႁဝ်းႁၼ် ၶုၵ်းၸႂ်လႆႈႁၼ်ၸဵပ်း ႁၼ်တုၵ်ႉၶ တီႈမၼ်းၽုတ်းပေႃႇမႃးၼၼ်ႉ ၵေႃႈႁဝ်းၵေႃႈမိူၼ်ၼင်ႇႁဝ်းလႆႈႁၼ်ၽြႃးပဵၼ်ၸဝ်ႈ။ ၼႆႉၵေႃႈ ပေႃးဝႃႈမီးၼႃႇ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ၼၢမ်ႇရုပ်ႈ၊ ပေႃးၼၢမ်ႇရုပ်ႈၵိူတ်ႇယဝ်ႉ ၵိူတ်ႇသလႃႇယတၼၼႆႉ သဵင်ၼႆႉ ဢၼ်ၼႆႉမၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ၊ မၼ်းပဵၼ်ၶွင်ၼႂ်းဢႃႇယုင်ႇၵႃႇမၵုင်ႇ တီႈမၼ်းၽုတ်းပေႃႇၼႆႉ မၼ်းႁႅင်းလိူဝ်ပိူၼ်ႈၼေႃႈ။ တီႈဢႃႇယတၼတူဝ်ၼႆႉ မၼ်းပိုင်ႈဢိင်လိူဝ်သေရုပ်ႈၼၢမ်ႇၼၼ်ႉၼႃႇ။ ပေႃးဝႃႈမၼ်းလႆႈယိၼ်း မိူဝ်ႈမၼ်းလႆႈယိၼ်းၼၼ်ႉ လႆႈထွမ်ႇၼၼ်ႉ ႁူႉဝႃႈပဵၼ်သဵင်။ ပေႃးထွမ်ႇၵမ်းၼိုင်ႈ ဢေႃႈ ပဵၼ်သဵင်ၵူၼ်းၸၢႆး။ ဢၼ်ႁူႉဝႃႈသဵင်ၵူၼ်းၸၢႆးၼႆႉ ပဵၼ်ၼၢမ်ႇ၊ ၼၢမ်ႇၵႂႃႇႁူႉ။ ဢၼ်မိူဝ်ႈတိုၵ်ႉႁူႉ ယင်းဢမ်ႇပဵၼ်သင်တူဝ်ၼၼ်ႉ၊ မိူဝ်ႈတိုၵ်ႉႁၼ် မိူဝ်ႈတိုၵ်ႉႁူႉယူႇ မၢၵ်ႇလွၵ်ႇမၢၵ်ႇလၢႆ ဢမ်ႇပႆႇႁူႉ မိူဝ်ႈမႃးတုမ်ႉတိူဝ်ႉ ၽသ်သမႃးတုမ်ႉတိူဝ်ႉတူဝ်ၼၼ်ႉၼႆႉ မၼ်းႁူႉဝႃႈပဵၼ်ရုပ်ႈၵိူတ်ႇ၊ ႁူႉၸၵ်းပဵၼ်သဵင်ၵူၼ်းယိင်းၵူၼ်းၸၢႆး ပဵၼ်ၼၢမ်ႇၵိူတ်ႇ။ ၼႆႉႁွင်ႉဝႃႈ ရုပ်ႈၼၢမ်ႇ။ ၵွပ်ႈပိူဝ်ႈမီးရုပ်ႈၼၢမ်ႇ ၸင်ႇလႆႈမီးသလႃႇယတၼၼႆႉ။ ၸင်ႇလႆႈဝႃႈ သဵင်ၵမ်းၼၼ်ႉတႄႉ ႁဝ်းၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆဢၼ်လီ ၸိူၵ်ႈတီး ၸိူၵ်ႈတွႆႇ ၸိူၵ်ႈၵွတ်ႇ ၼႆႉၸႂ်မူတ်းမူတ်း ၵဝ်ၸိူၵ်ႈၼႃႇ ၼႆႉ ၸိူၵ်ႈယဝ်ႉ ဢမ်ႇဢိမ်ႇ ဢမ်ႇပိူဝ်ႇ ဢမ်ႇၸၢၼ်ႇ ဢမ်ႇၼၢႆႇ။ ပေႃးဝႃႈလႆႈၸၢမ်းတူၺ်းယဝ်ႉၼႆ ႁွင်ႉဝႃႈ ၽသ်သၵိူတ်ႇ။ ၵွပ်ႈပိူဝ်ႈဝႃႈ မီးသလႃႇယတၼၼႆႉ မီးၽသ်သၵိူတ်ႇ။ ၵွပ်ႈပိူဝ်ႈသလႃႇယတၼပဵၼ်ငဝ်ႈ ပေႃးလႆႈထွမ်ႇသဵင်လီယဝ်ႉၵေႃႈ ၶႂ်ႈႁႃတူၺ်းလွင်ႈသဵင်ၼၼ်ႉၼႃႇ ၼႂ်းႁွင်ႈၽသ်သ လႆႈတုမ်ႉတိူဝ်ႉတၢင်းသဵင်ယဝ်ႉ။ ၵေႃႈၼႆ ပေႃးတႃႁၼ်ယူႇၼႆၵေႃႈ ၶႂ်ႈတူၺ်းၸမ်ၸမ်၊ ႁၼ်ၼႂ်းၽုင်ႇၵူၺ်း ႁၼ်ၼႂ်းထီႇဝီႇၵူၺ်း ၶႂ်ႈတူၺ်းဢၼ်တႄႉမၼ်းၼႆ ၼႂ်းႁွင်ႈဝႃႈ ၽသ်သ တၢင်းတႃ။ ၵေႃႈၼႆ ၼေႃႇၼူမ်ယူႇ ဢမဵဝ်း ႁဝ်းဝႃႈ ဢမဵဝ်းဢၼ်ၼႆႉ ႁွမ်ၼႃႇၼေႃႈ၊ မွၵ်ႇဢၼ်ၼႆႉ ပဵၼ်မွၵ်ႇသင်ဢေႃႈၼႆ ႁဝ်းဝႃႈ ဢဝ်တီႈမၼ်းငၢႆႈငၢႆႈ။ ပေႃးႁဝ်းယူႇ ပေႃးဢၢႆမၼ်းၽိဝ်ႇဢွၵ်ႇမႃးတူၺ်းၼႆ ပဵၼ်မွၵ်ႇသင်ဢမ်ႇ ပေႃးလႆႈသူႈလႆႈယိၼ်းၼင်ႇၵဝ်ႇ၊ မွၵ်ႇမဵဝ်းၼႆႉ သမ်ႉၵႂႃႇတူၺ်း ဢူဝ်ႈ ပဵၼ်မဵဝ်းၼႆႉလူး ႁွမ်တႄႉၼေႃႈ ၼႆ ဢၼ်ၼႆႉႁွင်ႉဝႃႈ ၽသ်သၵိူတ်ႇ။ ၵွပ်ႈပိူဝ်ႈဝႃႈ မီးမႃးတၢင်းဢၢႆၼၼ်ႉၵေႃႈ ၽသ်သၵိူတ်ႇ။ ပေႃးဝႃႈမီးမႃးတၢင်းဢရသႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူဝ်ႈပိူၼ်ႈႁဵတ်းမႃး မၼ်းပဵၼ်မဵဝ်းလႂ် ႁဝ်းဢမ်ႇႁူႉၼႃႇ။ မၢၵ်ႇမႆႉလႄႈသင် ၶွင်ၵိၼ်ၶွင်ဝၢၼ်ၼၼ်ႉလႄႈသင် ပေႃးၵိၼ်ၵႂႃႇယဝ်ႉ ဢိူဝ်ႈ ဝၢၼ်တႄႉလူးၼႆ မၼ်းပဵၼ်မဵဝ်းႁိုဝ်ဢႃႈ မၼ်းပဵၼ်မဵဝ်းလႂ်ဢႃႈ တူၺ်းတူၺ်းလူး။ ပေႃးတူၺ်းဢႃႈ ၽသ်သၵိူတ်ႇ ၽသ်သတုမ်ႉတိူဝ်ႉ ယဝ်ႉၵေႃႈၵိၼ် သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မၼ်းမႃးတၢင်းမိူင်းလႂ် လုၵ်ႉတီႈလႂ် မႃးပဵၼ်ၽႃႈမိူင်းလႂ် ပေႃးၽသ်သဢဝ်ၵေႃႈ ၽသ်သၵိူတ်ႇတၢင်းၵၢႆၵေႃႈ ၵွပ်ႈပိူဝ်ႈမီးၽသ်သ ၸင်ႇလႆႈ ၵွပ်ႈပိူဝ်ႈဝႃႈမီး ဢၼ်ၼုင်ႈသိူဝ်ႈၽႃႈ ဢၼ်ဢူၼ်းဢၼ်ၼွၼ်ႇၼႆႉၵေႃႈ ၶႂ်ႈၼုင်ႈတူၺ်း ၶႂ်ႈယၢပ်ႇတူၺ်း ၶႂ်ႈသႂ်ႇတူၺ်း။ ဢၼ်ၶႂ်ႈသႂ်ႇတူၺ်းၼၼ်ႉ မၼ်းပဵၼ်ၽသ်သၵိူတ်ႇ။ ၵဝ်ၸိူၵ်ႈၼႃႇ ၽသ်သၵေႃႈၵိူတ်ႇတၢင်းၸႂ်။ ၼႆႉ ပေႃးၽသ်သၵိူတ်ႇယဝ်ႉၵေႃႈ ဝေႇတၼႃႇၵိူတ်ႇ။ မၼ်းၵေႃႈသမ်ႉၸိူၵ်ႈဢၼ်မူၼ်ႈဢၼ်ပျေႃႇ ဢၼ်လီလီၵူၺ်းၵူၺ်းၼင်ႇၵဝ်ႇ။ ဢၼ်တီႈမၼ်းလီ မၼ်းသမ်ႉၸိူၵ်ႈ၊ လွင်ႈသင်ၵေႃႈယဝ်ႉ သဵင်ဢၼ်ဢမ်ႇၶႂ်ႈ သဵင်ဢၼ်ဢမ်ႇလီ မၼ်းၶႂ်ႈၸႅတ်ႈယူႇသေတႃႉ ပေႃးမၼ်းဢမ်ႇလီၵေႃႈ တိုၼ်းဢမ်ႇၶႂ်ႈထွမ်ႇ။ မၼ်းမိူၼ်ၼင်ႇၼၼ်ၼႃႇ။ ႁၢင်ႈၼႆႉ မၼ်းၶႂ်ႈယႂ်ႇ ၶႂ်ႈသုင် ၶႂ်ႈၶႅမ်ႉတၢၼ်ႇၼိုင်ႈၵေႃႈ ပေႃးမၼ်းဢမ်ႇႁၢင်ႈလီၼႆၵေႃႈ ၶႂ်ႈတူၺ်းၼင်ႇၵဝ်ႇ။ ပေႃးမၼ်းဢၢႆ မၼ်းမဵၼ် ဢၢႆမၼ်းႁွမ်ၼႆၵေႃႈ ဢမ်ႇၶႂ်ႈၼူမ်ၼင်ႇၵဝ်ႇ။ ပေႃးမၼ်းဢမ်ႇလီၵိၼ်ၵေႃႈ ဢမ်ႇၶႂ်ႈၵိၼ်ၼင်ႇၵဝ်ႇ။ ပေႃးမၼ်းဢမ်ႇလီၼုင်ႈၵေႃႈ ဢမ်ႇၶႂ်ႈၼုင်ႈၼင်ႇၵဝ်ႇ။ ႁဝ်းဝႃႈ ၽႃႇသႃႇမၼ်း ၽုတ်းပေႃႇမႃး ၵမ်းလႂ်ၵမ်းလႂ် တီႈၽႃႇသႃႇမၼ်း လႆႈတုမ်ႉတိူဝ်ႉ ၸၢမ်းတူၺ်းယဝ်ႉ မၼ်းယၢမ်ႈထွမ်ႇ ယၢမ်ႈႁၼ် ယၢမ်ႈၼူမ် ယၢမ်ႈၵိၼ် ယၢမ်ႈတိူဝ်ႉ ဢၼ်တီႈမၼ်းယၢမ်ႈၼၼ်ႉ ပွင်ႇဝႃႈ ၽႃႇသႃႇၵိူတ်ႇ။ ပေႃးၽႃႇသႃႇၵိူတ်ႇယဝ်ႉၵေႃႈ ဝေႇတၼႃႇ သုၶဝေႇတၼႃႇ မၼ်းၸိူၵ်ႈဢၼ် သဵင်ဢၼ်လီ ႁၢင်ႈဢၼ်လီ ဢၢႆဢၼ်လီ ရသႃႇဢၼ်လီ။ ပေႃးဝႃႈ ၽႃႇသႃႇတိူဝ်ႉတၢင်းသဵင် ၸိူၵ်ႈသဵင်ဢၼ်လီ၊ ၽႃႇသႃႇတိူဝ်ႉတၢင်းတႃ ၸိူၵ်ႈႁၢင်ႈဢၼ်လီ၊ ၽႃႇသႃႇတိူဝ်ႉတၢင်းႁူလင်ၼႆႉ ၸိူၵ်ႈဢၢႆဢၼ်လီ ဢၢႆဢၼ်ႁွမ်၊ ၽႃႇသႃႇတိူဝ်ႉတၢင်းလိၼ်ႉ ၸိူၵ်ႈဢၼ်ၶွင်ၵိၼ်ဢၼ်လီ၊ ၽႃႇသႃႇတိူဝ်ႉတၢင်းတူဝ် ၸိူၵ်ႈသႂ်ႇသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ ၵဝ်ၸိူၵ်ႈၼႃႇ ၽႃႇသႃႇပွၵ်ႈၵိၼ်တင်းၸႂ်။ ၼႆႉႁွင်ႉဝႃႈပဵၼ်သုၶဝေႇတၼႃႇ။ ဢၼ်ၵဝ်ဢမ်ႇၸိူၵ်ႈၼႆႉ ပဵၼ်တုၵ်ႉၶဝေႇတၼႃႇ။ မၼ်းၵေႃႈႁူမ်ၸူမ်းယူႇၼႂ်းသုၶ။ ပေႃးဝႃႈသုၶၵိူတ်ႇယဝ်ႉ ဢၼ်တုၵ်ႉၶမၼ်းၶႂ်ႈလႆႈ မၼ်းၶႂ်ႈလႆႈဢၼ်သုၶတိၵ်းတိၵ်းၵူၺ်း။ ပေႃးဝႃႈသုၶမၼ်းၵိူတ်ႇၵေႃႈ ဝေႇတၼႃႇၵိူတ်ႇယဝ်ႉၼႆၵေႃႈ တၼ်ႇႁႃႇၵိူတ်ႇ၊ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၼႆႉ ၵိူတ်ႇၶိုၼ်ႈတိၵ်းတိၵ်းဢႃႈ။ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈလႆႈ၊ ဢမ်ႇမီးမိူဝ်ႈဢိမ်ႇလႆႈ၊ ႁႃတၢင်းယၢၵ်ႇယူႇတိၵ်းတိၵ်း ၵူႈဝၼ်းၵူႈဝူင်ႈ ၵူႈလိူၼ်ၵူႈပီ၊ ဢမ်ႇမီးမိူဝ်ႈယဝ်ႉ ဢမ်ႇမီးမိူဝ်ႈပေႃးလႆႈ ၸိူင်ႉၼၼ်။ ဢၼ်ၼႆႉမၼ်းပဵၼ်တူဝ်ယၢၵ်ႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ ပဵၼ်တူဝ်ၼႆႉ။ ဢၼ်တီႈႁဝ်းလႆႈမႃးၵျၢင်ႉတိုဝ်းၵမ်ၼင်ႇႁိုဝ်လႄႈ ၼႂ်းဝူင်းတေႃႇၼႆႉ ႁွင်ႉဝႃႈ လေႃႉတေႃႇ တီႈဢၼ်မၼ်းတေတေႃႇၶဝ်ႈၵႂႃႇ ၼႂ်းၵၢင်ၵႄႈ တုၵ်ႉၶဝေႇတၼႃႇလႄႈ တၼ်ႇႁႃႇၼႆႉ ၼႆႉႁဝ်းတေလႆႈပိုင်ႈဢိင်လိူဝ်သေ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး။ တၢၼ်ႇတီႈၽဝ်ၵိလေႇသႃႇလူင်ၼၼ်ႉ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ တေလႆႈပိုင်ႈဢိင်လိူဝ်သေ သၽေႃးထၢတ်ႈလိၼ်ၼမ်ႉလူမ်းၾႆး တေလႆႈႁၼ်ၸဵပ်း ႁၼ်တုၵ်ႉၶ။ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးတုၵ်ႉၶၵိူတ်ႇ ၸဵပ်းၵိူတ်ႇယဝ်ႉ ၸႂ်မၼ်းၽူင်ႉပိဝ် မၼ်းမီးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်။ ၵွပ်ႈပိူဝ်ႈႁဝ်းသၢၼ်ၶတ်းလွင်ႈတၢင်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်။ ၵွပ်ႈပိူဝ်ႈဝႃႈမၼ်းၸိူၵ်ႈဢၼ်တုၵ်ႉၶ ဢၼ်ၸဵပ်းမၼ်းၸိူၵ်ႈ မၼ်းယၢမ်ႈၸိူၵ်ႈမႃးႁဵတ်းပွၵ်ႈ။ ၵမ်းၼႆႉႁဝ်းသမ်ႉမႃးၽိုၵ်းႁႂ်ႈမၼ်းၸိူၵ်ႈ ဢၼ်ၼႆႉမၼ်းၵေႃႈပဵၼ်ၶွင်လီ။ ၵွပ်ႈပိူဝ်ႈႁဝ်းၸိူၵ်ႈဢၼ်ပျေႃႇဢၼ်မူၼ်ႈၵႅၼ်ႇၼႃႇ ၵမ်းၼႆႉႁဝ်းသမ်ႉမႃးၽိုၵ်းတီႈဢၼ်သၢၼ်ၶတ်းလွင်ႈလူၵ်ႈၼၼ်ႉၼႃႇ လွင်ႈလူၵ်ႈလေႃးၵၼၼ်ႉ။ ၼႆႉတႃႇတေၽဝ်ၵိလေႇသႃႇလူင်တူဝ်ၼႆႉ ႁဝ်းတေလႆႈပိုင်ႈဢိင်တုၵ်ႉၶ ပိုင်ႈဢိင်ၸဵပ်း။ သၽေႃးထၢတ်ႈလိၼ်ၼမ်ႉလူမ်းၾႆး တေႁွင်ႉဝႃႈရုပ်ႈထၢတ်ႈ၊ သၽေႃးၼၢမ်ႇ ႁွင်ႉဝႃႈၼၢမ်ႇထၢတ်ႈ၊ သၽေႃးဝေႇတၼႃႇထၢတ်ႈၼႆႉ ႁွင်ႉဝႃႈရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ။ ယဝ်ႉၵေႃႈ ဢဝ်ထမ်ႇမထၢတ်ႈၼႆႉ ၶဝ်ႈတေႃႇတိုၵ်းသႂ်ႇ ၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ၼႂ်းဝေႇတၼႃႇထၢတ်ႈၼၼ်ႉ တေႃႇတိုၵ်းသႂ်ႇတိၵ်းတိၵ်း။ ၼင်ႇႁိုဝ်လႄႈ မၼ်းတေမီးဢုပႃႇတၢၼ်ႇ ၸႂ်ၸပ်းၸွႆးၼၼ်ႉ ယႃႇပေတၼ်းႁႂ်ႈမၼ်းၵႂႃႇၸပ်းၸွႆးဢၼ်ၼႆႉဢၼ်ၼၼ်ႉ။ ၸၼ်ၶဝ်ႈမႃးတီႈတုၵ်ႉၶ ၸၼ်ၶဝ်ႈမႃးတီႈၸဵပ်း။ ပေႃးမိူဝ်ႈလႂ်မၼ်းဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆ ဢုပႃႇတၢၼ်ႇၵိူတ်ႇယဝ်ႉ။ ၸႂ်ၸပ်းတႂ်ႈ ၸႂ်ၸပ်းၼိူဝ် ၵမ်းၸႂ်ၸပ်းၶိုၼ်ႈၵႂႃႇတၢင်းၼိူဝ် ၵမ်းၸပ်းၶိုၼ်ႈၵႂႃႇၼိူဝ်ၶူၼ်ႁူဝ် ၵမ်းပေႃးယဝ်ႉလူင်းပၢႆတိၼ် ၵမ်းပေႃးယဝ်ႉလမ်လူင်းလိၼ်ၵႂႃႇထိုင်မိူင်းဢပႄႇသီႇၽုမ်ႇမိ ၵမ်းပေႃးယဝ်ႉၶိုၼ်ႈၵႂႃႇၼိူဝ်ၵၢတ်ႇၵၢင်ႁၢဝ် ထိုင်လိူၼ်ထိုင်လၢဝ် ထိုင်မိူင်းၽီမိူင်းသၢင်ပုၼ်ႉ။ ၼႆႉပွင်ႇဝႃႈ ဢုပႃႇတၢၼ်ႇ ၸႂ်ၸပ်းၸွႆး။ ၵမ်းပေႃးယဝ်ႉ လႅၼ်ႈၶဝ်ႈၵႂႃႇၼႂ်းလုၵ်း၊ ၵမ်းပေႃးယဝ်ႉ လႅၼ်ႈၵႂႃႇယူႇတူၼ်ႈမႆႉတူၼ်ႈတွၵ်ႇ ယူႇၼိူဝ်လိၼ် ႁေႃႈသတ်ႉတဝႃႇ တင်းမူတ်းတင်းသဵင်ႈ။ ၵမ်းၵႂႃႇပဵၼ်ပဵတ်ႉတႃႇ ၸႂ်တိတ်းၸႂ်ႁွႆႈ ၸႂ်ၸပ်း ႁိူၼ်းဢၼ်ၼႆႉ ႁႃႈၼႆႉ ဢမ်ႇပႆႇယဝ်ႉ ၸိူင်ႉၼႆၵေႃႈ ဢမ်ႇပႆႇယဝ်ႉ။ ဢၼ်ၼၼ်ႉ တၢင်းၵႂႃႇမၼ်း တေၵႂႃႇပဵတ်ႉတႃႇ။ ၵေႃႈၼႆ သုရႃႇၵႆႇ မၢင်ၽဝ်ႇမၢင်ပွၵ်ႈၵေႃႈ ပျေႃႇဝႆႉ၊ မၢင်ၽဝ်ႇမၢင်ပွၵ်ႈၵေႃႈ တုၵ်ႉၶဝႆႉ၊ မၢင်ၽဝ်ႇမၢင်ပွၵ်ႈၵေႃႈ တၢင်းလီၼႆႉ ၶႂ်ႈႁဵတ်းယူႇ၊ မၢင်ၽဝ်ႇမၢင်ပွၵ်ႈၵေႃႈ ၵဝ်တေႁဵတ်းလီတၢၼ်ႇၼႆႉတၢၼ်ႇလႂ်ၵေႃႈ ႁႃတြႃးမႃး ပေႃးတၢၼ်ႇၼႆႉတၢၼ်ႇလႂ်ၵေႃႈ ယင်းပႆႇထူပ်းပႆႇၺႃး။ ၵဝ်တေႁဵတ်းႁၢႆႉတူၺ်းလူး ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈတူၺ်းလူး လူဝ်ႇၸွမ်းလူၵ်ႈၵမ်းၼိုင်ႈၵွၼ်ႇ။ ပေႃးၸႂ်ဝူၼ်ႉမႃးၸိူင်ႉၼၼ်ၸိုင် ၼၼ်ႉၼႃႇ ၵႂႃႇပဵၼ်ဢသုရၵၢႆ။ ပေႃးလိူၼ်မႂ်ႇ ႁႂ်ႈပဵၼ်ၼၢင်းၽီၶုၼ်ၽီ၊ ပေႃးလိူၼ်လွင်ႈ ႁႂ်ႈၵႂႃႇတူၵ်းမိူင်းၼႃးလၢႆးၼႆႉ ၼႆႉႁွင်ႉဝႃႈ ဢပႄႇသီႇ ႁွင်ႉဝႃႈ ဢသုရၵၢႆ။ ၵႃႈၼႆႉ ၵုမ်ႇၵႂႃႇပဵၼ်ၸႂ်တေႃးသ ၸႂ်မေႃးႁ လပ်းသိင်ႇၽိတ်း ၸႂ်လမ်ၸႂ်ၵမ်ႇ ဢမ်ႇမီးလွင်ႈၸႂ်ၵုသူဝ်ႇ ဢမ်ႇမီးလွင်ႈၸႂ်မူၼ်ႈသိူဝ်း လွင်ႈလၢႆးၸၢင်ႈတိုဝ်းၵမ်ႁဝ်း ႁဵတ်းလွင်ႈတၢင်းလီၼႆႉ တိုၼ်းဢမ်ႇႁူမ်ၸူမ်း။ လွင်ႈတႃႇၼ သီႇလ သမထ ဝိပသ်သၼႃႇၼႆႉ တိုၼ်းဢမ်ႇႁူမ်ၸူမ်း ၶႂ်ႈႁဵတ်းလႃးလႃး။ ပေႃးလႆႈယိၼ်းၵေႃႈ ပေႃးၸႂ်လမ်ဢဝ်၊ ပေႃးပိူၼ်ႈတေႁဵတ်းတၢင်းလီၼႆႉ တိုၼ်းဢမ်ႇၸိူၵ်ႈလႃးလႃး။ ပေႃးဝႃႈ ပေႃးၸႂ်ဝူၼ်ႉယူႇ ယဝ်ႉၵေႃႈယဝ်ႉယႂ်ႇ ၼႆႉ မၼ်းသမ်ႉၸူမ်လူင်းၵႂႃႇထိုင်မိူင်းၼႃးလၢႆးပုၼ်ႉၼႃႇ။ မၼ်းယဝ်ႉလႄႈဝႃႈ တၢင်းၽိတ်းႁဝ်းၼႆႉ ၽိတ်းမွၵ်ႈၵႃႈႁိုဝ်၊ မၼ်းတေၸူမ်လူင်းတီႈမႁႃႇဢဝေႇၸီႇ မႁႃႇဢဝေႇၸီႇဢႃႈ။ ဢၼ်ၼၼ်ႉၵေႃႈ တေယူႇ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် လူင်းၵႂႃႇႁႃႉၼႆၵေႃႈ မၼ်းယဝ်ႉတႄႉဝႃႈ တၢင်းၽိတ်းတၢင်းဝူၼ်ႉႁဝ်းၼႆႉ မၼ်းၽိတ်းတိူဝ်ႉမွၵ်ႈၵႃႈႁိုဝ် မၼ်းၵေႃႈတေၸူမ်လူင်းၵႂႃႇၸိူင်ႉၼၼ်။ ၼႃႇ။ ၵေႃႈၼႆႉ ပေႃးယူႇယူႇ ဢဝ်ၸႂ်ၵႂႃႇၸပ်းဝႆႉတီႈၸႂ်ၵုသူဝ်ႇ ၸႂ်လွင်ႈပဵၼ်ၵူၼ်း လွင်ႈတႃႇၼၵေႃႈ လႆႈႁဵတ်းယဝ်ႉ လွင်ႈသီႇလၵေႃႈ လႆႈၵမ်သိၼ်ယဝ်ႉ ဢမ်ႇယၢမ်ႈၽိတ်း ဢမ်ႇယၢမ်ႈပိူင်ႈႁိုဝ်ပေႃႈ ၸႂ်ၵႂႃႇတိတ်းယူႇၸိူင်ႉၼၼ်။ ဝိပသ်သၼႃႇၺၢၼ်ႇသမ်ႉ ယၢၼ်ၵႆၵႂႃႇ မၼ်းၸဵပ်းမႃး ႁဝ်းဢမ်ႇယိူၼ်ႉလႆႈၼႃႇ။ ပေႃးႁဝ်းဢဝ်ၸႂ်ၵႂႃႇတိတ်းၼႂ်းၼၼ်ႉၼႆၵေႃႈ ၼၼ်ႉၼႃႇ ဝိၼ်ၶိုၼ်ႈၵႂႃႇမိူင်းၽီပုၼ်ႉ။ တင်ႈတႄႇ ၸတုမႁႃႇရႃႇၸိၵ ၶိုၼ်ႈၵႂႃႇတေႃႇထိုင် ၸၼ်ႉပရိၼိမ်ႇမိတသဝတီႇၼၼ်ႉ ထိုင်ႁူၵ်းၸၼ်ႉ။ ၵႃႈၼႆႉ ဝိူဝ်ႇ ဢမ်ႇၶႂ်ႈပဵၼ်ၼႃႇ၊ ၵူၼ်းယိင်းၵေႃႈ ဢမ်ႇၶႂ်ႈပဵၼ်၊ ၵူၼ်းၸၢႆးၵေႃႈ ဢမ်ႇၶႂ်ႈပဵၼ်ၼႃႇ၊ ပဵၼ်ၵူၼ်းယိင်းၵေႃႈ တုၵ်ႉၶ၊ ပဵၼ်ၵူၼ်းၸၢႆးၵေႃႈ တုၵ်ႉၶ။ ပေႃးဝႃႈ ပူင်းလဵင်ႇ ပူင်းလဵင်ႇႁႂ်ႈပဵၼ်သၢင် ရူႇပ ဢရူႇပ။ ပေႃးၸႂ်ၽုတ်းပေႃႇမႃးပဵၼ်ဢုပဵၵ်ႉၶႃႇၸိူင်ႉၼၼ်ၼႃႇ ဝိၼ်ၶိုၼ်ႈၵႂႃႇၼိူဝ် မိူင်းသၢင်ပုၼ်ႉၼႆဝႃႇ၊ တင်ႈတႄႇ ပထမၸၼ်ႇ တုတိယၸၼ်ႇ ထိုင် ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ ႁွင်ႉဝႃႈ 15 ပုင်ႇ ၼႆႉ မၼ်းလၼ်ႇၵႂႃႇလၼ်ႇမႃး ပေႃးယဝ်ႉၸူမ်လူင်းတၢင်းတႂ်ႈ ပေႃးယဝ်ႉဝိၼ်ၶိုၼ်ႈတၢင်းၼိူဝ် ဢၼ်ဝႃႈၼၼ်ႉ။ ၸင်ႇလႆႈဝႃႈ ႁႂ်ႈႁဝ်းတိုၼ်ႇႁူႉတူဝ်သေႇသေႇ ပေႃးႁဝ်းၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၵေႃႈတေလႆႈတူၺ်း ပတ်ႉၸုပၼ်ႇ ၽွင်းယၢမ်းလဵဝ် တီႈမၼ်းၽုတ်းပေႃႇမႃး ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ဢုပႃႇတၢၼ်ႇ ၸႂ်ၸပ်းၸွႆး ဢၼ်ၼႆႉဢၼ်ၼၼ်ႉၼႆၵေႃႈ ပိုင်ႈဢိင်လိူဝ်သေတုၵ်ႉၶ ပိုင်ႈဢိင်လိူဝ်သေၸဵပ်း မၼ်းၽုတ်းပေႃႇမႃးၵေႃႈ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေၼိုင်တူင်ႉၶၢႆႉယၢႆႉလၢႆႈၼီၽိုၼ်ႉတူင်ႉ ယႃႇပေပိုတ်ႇတႃမိုၼ်းတႃ မွင်းၶိင်ႇမွင်းၶၢဝ်းမွင်းယၢမ်း ႁူမ်ၸူမ်းလႄႈ ႁပ်ႉတွၼ်ႈမၼ်းသေႇသေႇ ၵွပ်ႈပိူဝ်ႈဝႃႈ ႁဝ်းမႃးၼင်ႈၼႆႉ ၵွပ်ႈပိူဝ်ႈၶႂ်ႈႁၼ်ၸဵပ်း ၶႂ်ႈႁၼ်တုၵ်ႉၶ ပေႃးႁၼ်ၸဵပ်းၵေႃႈႁၼ်ထမ်း ႁၼ်တုၵ်ႉၶၵေႃႈႁၼ်ထမ်း ပေႃးႁၼ်ထမ်းၵေႃႈႁၼ်ၸဵပ်း ပေႃးႁူႉထမ်းၵေႃႈႁူႉၸဵပ်း ပေႃးႁူႉၸဵပ်းၵေႃႈႁူႉထမ်း ၼႃႇ။ ပေႃးႁပ်ႉၸဵပ်းၵေႃႈႁပ်ႉထမ်း ပေႃးဝၢင်းၸဵပ်းလႆႈတင်းမူတ်းတင်းသဵင်ႈၼၼ်ႉၵေႃႈ ထိုင်ထမ်း။ ၸင်ႇလႆႈဝႃႈ ႁႃ ႁၼ် တႅပ်း ႁွတ်ႈ ႁႃသင် ႁႃတုၵ်ႉၶ။ တီႈႁဝ်းမႃးၼင်ႈလပ်းတႃယူႇ ၽွင်းယၢမ်းလဵဝ်ၼႆႉ ၼင်ႈလပ်းတႃႁႃယဝ်ႉၼႆ ႁႂ်ႈႁၼ် ႁႂ်ႈႁၼ်သင်ၼႆ ႁႂ်ႈႁၼ်ၸဵပ်း ႁႂ်ႈႁၼ်တုၵ်ႉၶ။ ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်း ႁဝ်းဢမ်ႇဢုပ်ႉပိူင်ႇလႆႈ။ ႁဵတ်းသင်လႄႈဝႃႈၼၼ်ၼႆ ၸဵပ်းၼၼ်ႉ မီးဢၼ်လဵဝ် မီးၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ၼႆႉ သၽေႃးရုပ်ႈထၢတ်ႈ တီႈမၼ်းႁဵတ်းႁၢင်ႈသၢင်ႈပွင်ယူႇ။ ၸဵပ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈမီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈမီးပဵၼ်ဝႃး၊ ၸဵပ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈမီးပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ မိူဝ်ႈမၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်း ပဵၼ်တုၵ်ႉၶ။ တုၵ်ႉၶမၼ်းၽုတ်းပေႃႇမႃးၵမ်းလႂ်ၵေႃႈ ဢေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီးၸဵပ်း ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၶႃၵဝ်ၸဵပ်း ၶႃၵဝ်ၼၼ်ႉဢမ်ႇမီးၸဵပ်း ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ဢႅဝ်ၵဝ်ၸဵပ်း ဢႅဝ်ၵဝ်ၼၼ်ႉဢမ်ႇမီးၸဵပ်း ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၼႆႉ ပေႃးမၼ်းၽုတ်းပေႃႇမႃး တီႈၼႂ်းရုပ်ႈၶၼ်ႇထႃႇၼႃႇ ၼင်ႇႁိုဝ်လႄႈ ႁဝ်းတေဢမ်ႇၵႂႃႇဝူၼ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်၊ ပေႃးဝူၼ်ႉၵေႃႈ ပၼ်ႇယူႇတိၵ်းတိၵ်း။ တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉ ဝႅၼ်ၶဝ်ႈၸူးၽီမရၼ ၶုၼ်တၢႆ ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ၵႄႇ ဢတ်ႉတဢဝ်ၸဵပ်း ဢတ်ႉတဢဝ်တၢႆၵႂႃႇတိၵ်းတိၵ်း။ ၵဝ်ၼၼ်ႉ ဢဝ်ၵိူတ်ႇဢဝ်တၢႆၵႂႃႇတိၵ်းတိၵ်း။ ႁႃမိူဝ်ႈယဝ်ႉမိူဝ်ႈသုတ်း မိူဝ်ႈၽႃႇသပ်းတတ်းပႅတ်ႈ ၵွင်ၵိလေႇသႃႇလူင်ၼၼ်ႉ ၽႃႇလႆႈ ၸွမ်းမၼ်းယူႇတိၵ်းတိၵ်း။ ဢၼ်ႁၼ်ယူႇ ဢၼ်ႁူႉၼႆႉ ဢၼ်ႁူႉၼႆႉ ပဵၼ်ၸႂ်ႁူႉ ႁွင်ႉဝႃႈၼၢမ်ႇထၢတ်ႈ။ ႁူႉဝႃႈၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ ၸိူဝ်းၼႆႉ။ ဢၼ်ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၼႆႉ ႁွင်ႉဝႃႈၼၢမ်ႇထၢတ်ႈ။ ဢၼ်ႁူႉဝႃႈၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼႆႉ ပဵၼ်ထၢတ်ႈလူမ်း ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ဢၼ်ႁူႉဝႃႈ ႁွၼ်ႉမႆႈၵတ်းၼၢဝ်ၼႆႉ ပဵၼ်ထၢတ်ႈၾႆး ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ ဢၼ်ႁူႉဝႃႈၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ် ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ ဢၼ်ႁူႉဝႃႈၸပ်းယၢႆႈၸိုမ်းယွတ်ႇပဵၼ်လူႉၼၼ်ႉ ပဵၼ်ထၢတ်ႈၼမ်ႉ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵူၺ်းၼင်ႇၵဝ်ႇ။ ဢၼ်ဝႃႈ တူဝ်ၵဝ်ဝႃႈ ၸႂ်ၵဝ်ၼႆႉ မၼ်းဢမ်ႇမီး၊ ၸႂ်ၵဝ်ဢၼ်ဝႃႈၼႆႉ မၼ်းဢမ်ႇမီး၊ မၼ်းပဵၼ်သၽေႃး ၸဵပ်းၵႅၼ်ႇၼၼ်ႉၵေႃႈ ပဵၼ်ထၢတ်ႈလူမ်း ထၢတ်ႈၾႆး ထၢတ်ႈလိၼ် ထၢတ်ႈၼမ်ႉၵူၺ်းၼင်ႇၵဝ်ႇ။ တီႈဢၼ်မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉဢဝ်တိၵ်းတိၵ်း ၸီႉသင်ႇၽွင်းငမ်းၵေႃႈ ဢမ်ႇလႆႈဢၼ်ၼႆႉ ႁွင်ႉဝႃႈပဵၼ်ဢၼတ်ႉတ ဢမ်ႇၸႂ်ႈၸႂ်ၵဝ်။ ၵႃႈၼႂ်းဝေႇတၼႃႇထၢတ်ႈ မိူၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ ႁႂ်ႈႁၢင်ႈသၢင်ႈပွင်ယူႇၼၼ်ႉၼႆႉ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈတုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်။ ၸွင်ႇတေဝႃႈ တုၵ်ႉၶမၼ်းၽုတ်းပေႃႇမႃးၼႆၵေႃႈ ယႃႇပေၵူဝ်၊ သုၶမၼ်းၽုတ်းပေႃႇမႃးၼႆၵေႃႈ ယႃႇပေၸူမ်း၊ ပဵၵ်ႉၶႃႇမၼ်းပေႃႇမႃး ယႃႇပေၶၢၼ်ႉ။ တုၵ်ႉၶတီႈမၼ်းၽုတ်းပေႃႇမႃးၵမ်းလႂ်လႂ်ၼႆၵေႃႈ တုၵ်ႉၶၼၼ်ႉၵေႃႈ ဢမ်ႇမိုၼ်းမၼ်ႈၵိုမ်းၼင်ႇၵဝ်ႇ ပဵၼ်ဢၼတ်ႉတ။ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉ ႁႃသင် ႁႃတုၵ်ႉၶ၊ ႁၼ်သင် ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ တတ်းသင်ၼႆ တတ်းဢတ်ႉတၼႆႉ။ ပေႃးတေမႃးႁုပ်ႈၸူး ပွင်ႇမူတ်းမူတ်းသဵင်ႈသဵင်ႈၼႆၵေႃႈ ယုၵ်ႉဝိၺ်ႇၺၢၼ်ႇ ဝေႇတၼႃႇ ယုၵ်ႉထၢတ်ႈလိၼ်ၼမ်ႉလူမ်းၾႆး ၼၢမ်ႇထၢတ်ႈ လိၼ်ၼမ်ႉလူမ်းၾႆး၊ ဝေႇတၼႃႇထၢတ်ႈ လိၼ်ၼမ်ႉလူမ်းၾႆးၼႆႉ ထၢတ်ႈရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ ႁွင်ႉဝႃႈ ထၢတ်ႈလိၼ်ၼမ်ႉလူမ်းၾႆး သဵင်ႈသဵင်ႈၼႆႉ ၼႂ်းသၢမ်ပိူင်သၢမ်ဢၼ်ၼႆႉ ပဵၼ်တုၵ်ႉၶ သဵင်ႈသဵင်ႈ။ ၼႂ်းရုပ်ႈၵေႃႈပဵၼ်တုၵ်ႉၶ၊ ၼႂ်းၼၢမ်ႇၵေႃႈပဵၼ်တုၵ်ႉၶ၊ ၼႂ်းဝေႇတၼႃႇၼၼ်ႉၵေႃႈမီးတုၵ်ႉၶ။ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးတီႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ထမ်ႇမထၢတ်ႈ တေႃႇသူႈၵပ်း ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇထၢတ်ႈ တီႈမၼ်းၽုတ်းပေႃႇမႃးၵေႃႈ ႁၼ်သၽေႃးတီႈမၼ်းပဵၼ်ထၢတ်ႈလႄႈထၢတ်ႈ ၶဝ်ႈၵၼ် ငၢပ်ႈၵၼ် မိူၼ်ၼမ်ႉလႄႈၼမ်ႉၶဝ်ႈၵၼ် မိူၼ်ၼမ်ႉၼူမ်းလႄႈၼမ်ႉ တေလႆႈႁၼ်ၼင်ႇၼၼ်။ ႁဝ်းႁၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ႁၼ်ၸဵပ်း ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတၼၼ်ႉ ၸင်ႇလႆႈဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတၼႆႉ မၼ်းမိူၼ်ၼင်ႇၼမ်ႉၼူမ်း ဢဝ်မႃးလေႃးၵပ်းၼမ်ႉ မၼ်းၵေႃႈၶဝ်ႈၵၼ်။ ပေႃးဝႃႈႁဝ်းႁၼ်တုၵ်ႉၶ ႁၼ်တုၵ်ႉၶ ႁူႉတုၵ်ႉၶ သမ်ႉဢမ်ႇႁပ်ႉတုၵ်ႉၶ ဢမ်ႇဝၢင်းတုၵ်ႉၶလႆႈ မၼ်းၵေႃႈမိူၼ်ၼင်ႇၼမ်ႉလႄႈၼမ်ႉမၼ်း ၶဝ်ႈၵၼ်လႆႈ။ ၼမ်ႉၵေႃႈယူႇႁင်းၼမ်ႉ ၼမ်ႉမၼ်းၵေႃႈပဵၼ်ႁင်းၼမ်ႉမၼ်း ၶဝ်ႈၵၼ်လႆႈ။ ႁဝ်းတေလႆႈဝႆႉၸႂ် မိူၼ်ၼင်ႇၼမ်ႉလႄႈၼမ်ႉၼူမ်းၼႆႉ မိူၼ်ၼင်ႇၵူၼ်း ပေႃးတူၺ်းၼႃႈၵၼ်ၵေႃႈ မၼ်းယုမ်ႉသႂ်ႇၵၼ် မိူၼ်ၼင်ႇၼမ်ႉလႄႈၼမ်ႉၼူမ်း မီးဢၼ်လွင်ႈတိူဝ်ႉ တုမ်ႉတိူဝ်ႉၵၼ် မီးလွင်ႈတၢင်းဝၢတ်ႇမၢၼ် မီးလွင်ႈတၢင်းဢၼ်ႁဵတ်းႁႂ်ႈၵၼ်ၶွင်ႈၶမ်ၸႂ်။ ၸင်ႇလႆႈဝႃႈ ဝႆႉၸႂ်မိူၼ်ၼင်ႇၼမ်ႉလႄႈၼမ်ႉၼူမ်း တႅၼ်းမႃးယွမ်းႁပ်ႉၼၼ်ႉ ပေႃးယွမ်းႁပ်ႉ မၼ်းၵေႃႈဝၢင်းပဵၼ်ဢၼတ်ႉတလႆႈ။ ၸင်ႇလႆႈဝႃႈ ႁႃတုၵ်ႉၶ ႁၼ်တုၵ်ႉၶ ႁူႉႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁႃတုၵ်ႉၶ ႁၼ်တုၵ်ႉၶ ႁူႉႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ပဵၼ်သင်လႃႇ။ ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ပဵၼ်ၶၼ်ႇထႃႇၶွင်ၵဝ် ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ပေႃးမၼ်းပဵၼ်ၶွင်ၵဝ်ၵေႃႈ ပဵၼ်မိတ်ႉသႃႇတိတ်ႉထိၵိူတ်ႇ မိတ်ႉသႃႇသင်ႇၵပ်ႉပၵိူတ်ႇ။ ပေႃးမၼ်းႁၼ်ၸိူင်ႉၼၼ်ၵေႃႈ မိူဝ်ႈတီႈယိူၼ်ႉၼႆႉလႄႈ ၼိုင်လႄႈ ၽိုၼ်ႉလႄႈ တူင်ႉလႄႈ ၶၢႆႉလႄႈ လၢႆႈလႄႈ ပိုတ်ႇတႃလႄႈ မိုၼ်းတႃလႄႈ ၶၢဝ်းယၢမ်းတေထိုင်ယဝ်ႉ မွၵ်ႈၶႃႈၼႆႉယဝ်ႉ မိူဝ်ႈလႂ်တေထိုင် ၼႃႇလီႇမၼ်း ၵမ်းၵမ်းမိုၼ်းတူၺ်း ၵမ်းၵမ်းမွင်းၶၢဝ်းယၢမ်း မွင်းၼႃႇလီႇ မိူဝ်ႈၼႆႉၵတ်းပူၼ်ႉ မိူဝ်ႈၼႆႉမႆႈပူၼ်ႉ မိူဝ်ႈၼႆႉၾူၼ်တူၵ်းၼႃႇ မိူဝ်ႈၼႆႉသဵင်ဢူၼ်ၼႃႇ ၼႆႉမၼ်းပဵၼ်တူဝ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ သဵင်ႈသဵင်ႈ ပဵၼ်ဢတ်ႉတလူင်တူဝ်ၼႆႉ တီႈမၼ်းသေႃႉသူၼ်းယူႇ။ ၵေႃႈၼႆ ႁႃယဝ်ႉၵေႃႈ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ပေႃးမၼ်းၽုတ်းပေႃႇမႃးၵမ်းလႂ်ၵေႃႈ တတ်းၼႆႉ ပေႃးမၼ်းၽုတ်းပေႃႇမႃးၵမ်းလႂ် ယႃႇပေမၼ်းတၼ်းမီးၵဝ် တူဝ်ၵဝ်ၸဵပ်း တူဝ်ၵဝ်မီး ၸဵပ်း ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇပႆႇလႆႈ တူဝ်ၵဝ်ၼၼ်ႉပဵၼ်ဢတ်ႉတ တူဝ်ၵဝ်ၼၼ်ႉပဵၼ်ဢတ်ႉတ ၸဵပ်း ၸဵပ်းၼႆႉပဵၼ်တုၵ်ႉၶ တုၵ်ႉၶၼႆႉဢမ်ႇပႆႇလႆႈ ဢၼတ်ႉတ။ ၸႂ်ၵဝ်ၸဵပ်း ၸႂ်ၵဝ်ၼၼ်ႉပဵၼ်ဢတ်ႉတ ၸဵပ်း ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇပႆႇလႆႈ ဢၼတ်ႉတ။ ၵဝ်ၸဵပ်းၼႃႇ ၵဝ်ၼၼ်ႉပဵၼ်ဢတ်ႉတ ၸဵပ်း ၸဵပ်းၼႃႇၼၼ်ႉပဵၼ်တုၵ်ႉၶ တုၵ်ႉၶၼႆႉဢမ်ႇပႆႇလႆႈ ပဵၼ်ဢၼတ်ႉတ။ ၼႆႉပွင်ႇဝႃႈတတ်း ဢဝ်ဢၼတ်ႉတတတ်း ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဝႃႈဢတ်ႉတ ယႃႇပေမၼ်းတၼ်းပဵၼ်ဢတ်ႉတ။ ၵေႃႈၼႆ ပေႃးယူႇယူႇၵိူတ်ႇၶိုၼ်ႈမႃး မၵ်ႉၵသဵတ်ႈၸႃႇ ၽုတ်းပေႃႇၵိူတ်ႇၶိုၼ်ႈမႃးၵေႃႈ မၼ်းတေတတ်းပဵၼ်ဢၼ်လဵဝ်။ ပေႃးမၼ်းတေႁုပ်ႈၸုပွင်းမူတ်းမူတ်းသဵင်ႈသဵင်ႈ ႁွင်ႉဝႃႈ ဢရုလုမၺၢၼ်ႇ ၼၼ်ႉၵေႃႈ ၽူဝ်းထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ မၼ်းတေႁုပ်ႈၸုပဵၼ်ဢၼ်ၼိုင်ႈဢၼ်လဵဝ်ၼႆႉၵေႃႈ ပေႃးဢတ်ႉတလူင်မၼ်းၽုတ်းပေႃႇမႃးယဝ်ႉၵေႃႈ ႁဝ်းၵေႃႈတေလႆႈဢဝ်ဢၼတ်ႉတတတ်းတိၵ်းတိၵ်း။ မိူဝ်ႈမၼ်းၸမ်မႃးၼၼ်ႉၼႆႉ မၼ်းတေမႃးၸုၵၼ် ပိၼ်ႇတၢင်းသၢႆႉတၢင်းၶႂႃၵေႃႈ မၼ်းႁၼ်ၸဵပ်းႁၼ်တုၵ်ႉၶဝႆႉ မၼ်းမီးဢၼ်ၽူင်ႉဢၼ်ပိဝ် မၼ်းႁၼ်ၵဝ်ၵဝ်ၵဝ်တိၵ်းတိၵ်းဢႃႈ။ မၼ်းမီးလၢႆၸိူဝ်ႉလၢႆလွင်ႈလၢႆဢၼ်ယဝ်ႉၼၼ်ႉၼႃႇ လူဝ်ႇတတ်းတိၵ်းတိၵ်း။ မိူဝ်ႈဢၼ်လႂ်မၼ်းမီးၼမ်ၽုတ်းပေႃႇမႃး ဢၼ်လႂ်မၼ်းၼမ်ၵေႃႈဝူၼ်ႉဢၼ်ၼၼ်ႉ၊ ဢၼ်လႂ်မၼ်းလဵၵ်ႉလဵၵ်ႉ ယႃႇပေဝူၼ်ႉ၊ ဢၼ်လႂ်မၼ်းၸဵပ်းႁႅင်း မၼ်းၵႂႃႇတီႈတူဝ်ႁႅင်းၵေႃႈဝူၼ်ႉလွင်ႈတူဝ်၊ ၵႂႃႇတီႈၸႂ်ႁႅင်းၵေႃႈဝူၼ်ႉလွင်ႈၸႂ်၊ ၵႂႃႇတီႈၸဵပ်းႁႅင်းၵေႃႈဝူၼ်ႉလွင်ႈၸဵပ်း။ ယဝ်ႉၵေႃႈ ပေႃးဝူၼ်ႉႁၼ် ႁၼ်သၽေႃးတီႈမၼ်းပဵၼ်တႄႉယဝ်ႉၼႆၵေႃႈ ဝူၼ်ႉထတ်းသၢင်တေႃႇထိုင် သၢင်းလၢင်းတေႃႇထိုင် ယႃႇပေမၼ်းမီးတူဝ်၊ သၢင်းလၢင်းတေႃႇထိုင် ယႃႇပေမၼ်းမီးၸႂ်၊ သၢင်းလၢင်းတေႃႇထိုင် ယႃႇပေမၼ်းမီးၵဝ်။ ဢၼ်ၼႆႉ ဢၼ်လႂ်သဵၼ်ႈ ဢၼ်တီႈမၼ်းၽုတ်းပေႃႇမႃးၼၼ်ႉၵေႃႈ မၼ်းပဵၼ်ၼႃႈတီႈပုၼ်ႈၽွၼ်း သမ်ႇမႃႇတိတ်ႉထိ တၢင်းႁၼ်ၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ။ ပေႃးႁၼ်ယူႇၸိူင်ႉၼၼ် ဝူၼ်ႉယူႇၸိူင်ႉၼၼ်တိၵ်းတိၵ်း ပေႃးဢတ်ႉတတိတ်ႉထိ ၽုတ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၼႆၵေႃႈ ၶႃႈသတ်းတတ်းမၼ်းယူႇတိၵ်းတိၵ်း ဢမ်ႇယွမ်းၵၢၼ်ႉမၼ်းၼႆၵေႃႈ မိူဝ်ႈၶၢဝ်းယၢမ်းၼၼ်ႉ ပေႃးဝႃႈမၵ်ႉၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ မၼ်းၵေႃႈၶႃႈသတ်းတတ်းပႅတ်ႈ ၼႂ်းသမုတယသဵတ်ႈၸႃႇ တတ်းပႅတ်ႈဢတ်ႉတလူင်တူဝ်ၼႆႉၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ တီႈမီးဢၼိၸ်ႉၸ တုၵ်ႉၶ ၵတ်းၵတ်းယဵၼ်ယဵၼ် သီႇသီႇဝႆႉ။ ဢၼ်လႂ်တီႈမၼ်းၽုတ်းပေႃႇမႃးၵေႃႈ မၼ်းပဵၼ်ဢေႃးတေႃးမႅတ်ႉတိၵ်ႉ တီႈမၼ်းပဵၼ်ၶိူင်ႈမီးလၢၵ်ႈၼၢၵ်ႈဝႆႉၼႆႉ မၼ်းႁဵတ်းၵၢၼ်မၼ်း ႁဝ်းဢမ်ႇလူဝ်ႇၵႂႃႇဝူၼ်ႉ ႁဝ်းဢမ်ႇလူဝ်ႇၵႂႃႇႁႃသင်ဢႃႈ။ မၼ်းတိုၼ်းပဵၼ်သမ်ႇမႃႇတိတ်ႉထိတဵမ်တဵမ်ဢႃႈ။ ဢၼတ်ႉတၼႆႉ မၼ်းတိုၼ်းတဵမ်တဵမ် မၼ်းတိုၼ်းႁၼ်သၽေႃးၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတသဵင်ႈသဵင်ႈ။ မၼ်းႁၼ်လႆႈ တေၵိူတ်ႇၶိုၼ်ႈပဵၼ်သမ်ႇမႃႇတိတ်ႉထိ တီႈႁၼ်တႄႉတႄႉ ၸႅတ်ႈၸႅတ်ႈ ဢမ်ႇၸႂ်ႈဝႃႈႁၼ်လွၵ်ႇလွၵ်ႇလႅၵ်ႈလႅၵ်ႈ ဢမ်ႇၸႂ်ႈဝႃႈႁၼ်ယွၵ်ႇယွၵ်ႇလႅၼ်လႅၼ်ၼႆႉ။ ပေႃးမၼ်းၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇၼၼ်ႉ ႁဝ်းဝႃႈၼိပ်ႉပၢၼ်ႇတီႈၵတ်းယဵၼ် ၶဝ်ႈၵႂႃႇပူၺ်ႇၸၢမ်း ၽလသမႃႇပတ်ႉၼႆႉ ၼႆႉၵေႃႈ ႁႂ်ႈႁဝ်းႁႃ ႁႂ်ႈႁဝ်းႁၼ် ပေႃးႁႃယဝ်ႉၵေႃႈႁႂ်ႈႁၼ် ပေႃးႁၼ်ယဝ်ႉၵေႃႈႁႂ်ႈတတ်း ဢၼ်ထိုင်ၶႂ်ႈပဵၼ်သင်ပဵၼ်တႄႉၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇ။ ၵေႃႈႁဝ်းမီးၼႃႈတီႈပုၼ်ႈၽွၼ်း တႃႇတေႁႃ တႃႇတေႁၼ် ႁႃတုၵ်ႉၶ ႁၼ်တုၵ်ႉၶ တတ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁဵတ်းၸိူင်ႉၼႆတိၵ်းတိၵ်းဝႆႉၼၼ်ႉၵေႃႈ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။